ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 8 လိူၼ်ဢေႇပရႄႇ ပီ 2025၊ လိူၼ် 5 ၶိုၼ်ႈမႃး ဝႃႈလႆႈယူႇ 11 ၶမ်ႈ။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈသၢမ် ဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်ၶၢဝ်းယၢမ်း 1 မူင်း တေႃႇထိုင် 3 မူင်း ဢၼ်တီႈႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆ။ ၵူၺ်းၵႃႈ ဢွၼ်တၢင်းၼႆႉ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇထပ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁႃၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇ လူႉပွင်ၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်လႆႈၼႆႉ တီႈတႄႉမၼ်းၼႆႉ ၶႂ်ႈႁဝ်းႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းတင်ႈတႄႇၸဵဝ်းတေႃႇပၢႆတိၼ်ၼႆႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈ။ ပေႃးႁဝ်းသမ်ႉၶိုၼ်းပဵၼ်ႇလွင်ႈတၢင်းဝူၼ်ႉႁဝ်းၶိုၼ်း၊ ၵွပ်ႈပိူဝ်ႈမိူဝ်ႈပူၼ်ႉမႃးၼႆႉ ႁဝ်းႁၼ်ၽိတ်း ယဝ်ႉၵေႃႈဝူၼ်ႉၽိတ်း၊ ၸင်ႇဝႃႈလႆႈၶွင်ၽိတ်းယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈႁဝ်းဢမ်ႇႁူႉဝႃႈ တူဝ်ႁဝ်းၼႆႉ မၼ်းဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဢမ်ႇႁူႉဝႃႈ တူဝ်ႁဝ်းၼႆႉပဵၼ်တုၵ်ႉၶ၊ ၵွပ်ႈပိူဝ်ႈဢမ်ႇႁူႉဝႃႈ တူဝ်ႁဝ်းၼႆႉပဵၼ်ဢၼတ်ႉတ၊ သမ်ႉယုမ်ႇယမ်ဝႃႈ တူဝ်ႁဝ်းၼႆႉ မၼ်းမၼ်ႈၵိုမ်း၊ သမ်ႉသွၵ်ႈႁႃလွင်ႈတၢင်းတီႈဢၼ်မၼ်းမၼ်ႈၵိုမ်း၊ သမ်ႉယုမ်ႇဝႃႈ တူဝ်ႁဝ်းၼႆႉပဵၼ်သုၶ၊ သမ်ႉသွၵ်ႈႁႃလွင်ႈတၢင်းတီႈဢၼ်မၼ်းတီႈပျေႃႇ တီႈမူၼ်ႈ တီႈသိူဝ်း တီႈဢၼ်မၼ်းပဵၼ်သုၶၼၼ်ႉ၊ သမ်ႉယုမ်ႇယမ်ဝႃႈ တူဝ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈၼႆ။ တွၼ်ႈၼႆႉ ထိုင်တီႈၵမ်းလိုၼ်းသုတ်းမႃးၼႆႉ ထိုင်တီႈမၼ်းဢမ်ႇမၼ်ႈၵိုမ်းမႃးၼႆႉၵေႃႈ ပဵၼ်တုၵ်ႉၶ၊ ထိုင်တီႈသုၶၼႆႉ မၼ်းယူႇထႃႇဝရမႃးၼႆႉၵေႃႈ ပဵၼ်တုၵ်ႉၶ၊ ထိုင်တီႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈမႃးၼႆႉၵေႃႈ ပဵၼ်တုၵ်ႉၶ။ လိူဝ်သေတႄႉ တုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ၼႃႇ တင်းလင်ပူၼ်ႉမႃးၼႆႉ။ လွင်ႈသင်သေၵေႃႈယဝ်ႉယႃႇ ဢၼ်တီႈႁဝ်းမီးလွင်ႈတၢင်းၸႂ်တဵတ်းၸႂ် ၸပ်းၸႂ်ပဵၼ် ၸွမ်း ဢမ်ႇယၢမ်ႈၽၢတ်ႇ ဢမ်ႇၶႂ်ႈၽၢတ်ႇ ဢမ်ႇၶႂ်ႈယၢၼ် ၶႂ်ႈယူႇၸမ် တီႈဢၼ်ႁဝ်းမိုတ်ႈႁဝ်းၵူၺ်း တီႈဢၼ်ႁဝ်းႁၵ်ႉႁဝ်းၸိူၵ်ႈၼၼ်ႉ ဢမ်ႇၶႂ်ႈၽၢတ်ႇၵၼ်၊ ဢမ်ႇၶႂ်ႈထူပ်းၺႃးလွင်ႈတၢင်းဢၼ်ဢမ်ႇၶႂ်ႈႁၼ်ၶႂ်ႈထူပ်း ဢမ်ႇၶႂ်ႈယူႇၸမ်မၼ်းၼႆႉ ဢၼ်ႁဝ်းဢမ်ႇၸိူၵ်ႈၼၼ်ႉ။ ၵူၺ်းၵႃႈ ပဵၼ်ႁိုဝ်ၵေႃႈလႆႈၼႆၵေႃႈ မၼ်းဢမ်ႇမိူၼ်ၼင်ႇဢၼ်ၵၢင်ၸႂ်ႁဝ်းၶႂ်ႈပဵၼ်လႆႈ။ ၵွပ်ႈပိူဝ်ႈၼၼ်ၼႆ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းဢမ်ႇႁူႉသဵတ်ႈၸႃႇ ႁဝ်းဢမ်ႇႁူႉတြႃးၼႆႉၼႃႇ ႁဝ်းဢမ်ႇႁူႉလွင်ႈတၢင်းတီႈဢၼ်မၼ်းမီးတႄႉ ႁဝ်းသမ်ႉ ဢၼ်မၼ်းမီးတႄႉ ႁဝ်းသမ်ႉဢမ်ႇႁၼ်ၼၼ်ႉၼႃႇ။ ဢၼ်ဢမ်ႇမီး ႁဝ်းသမ်ႉႁႃယူႇ၊ ဢၼ်မၼ်းမီးတႄႉ ႁဝ်းသမ်ႉဢမ်ႇႁႃ။ ဢၼ်မၼ်းဢမ်ႇမီး ႁဝ်းသမ်ႉၶႂ်ႈႁၼ်မၼ်း၊ ဢၼ်မၼ်းမီးတႄႉ ႁဝ်းသမ်ႉဢမ်ႇၶႂ်ႈႁၼ်။ ဢၼ်မၼ်းဢမ်ႇမီး ႁဝ်းသမ်ႉၶႂ်ႈႁူႉ၊ ဢၼ်မၼ်းမီးတႄႉ ႁဝ်းသမ်ႉဢမ်ႇၶႂ်ႈႁူႉၼၼ်ႉၼႃႇ။ ဢၼ်ထုၵ်ႇလီႁပ်ႉၼႆႉ ႁဝ်းသမ်ႉဢမ်ႇႁပ်ႉၼႃႇ၊ ဢၼ်ဢမ်ႇထုၵ်ႇလီႁပ်ႉၼႆႉ သမ်ႉႁပ်ႉဢဝ်တိၵ်းတိၵ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းသၢၼ်ၶတ်းၵၼ်ဝႆႉၸိူင်ႉၼၼ်လႄႈ ႁဵတ်းႁႂ်ႈႁဝ်းတေတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈဢိင်ပွၵ်ႈ။ ၵွပ်ႈပိူဝ်ႈၼၼ်ၼႆ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ ၵႃႈၸူဝ်ႈႁဝ်းတေလႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ယဝ်ႉၶိုၼ်ႈၸိုဝ်ႈဝႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးႁဝ်းယုမ်ႇဝႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆ ႁဝ်းလူဝ်ႇလႆႈယုမ်ႇၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ပုတ်ႉထဢၼ်ဝႃႈၼၼ်ႉ ၽူႈႁူႉၽူႈတိုၼ်ႇၼႆႉ ၵေႃႉႁူႉၵေႃႉတိုၼ်ႇၼႆႉ ၽႃႇသႃႇၼႆႉ ပွင်ႇဝႃႈ ၸႅင်ႈလႅင်းတီႈၵတ်းယဵၼ်ၼႆႉ ႁူႉသင် ႁူႉတုၵ်ႉၶၼၼ်ႉ။ ဝႃႈပဵၼ်ဢၼတ်ႉတ။ တိုၼ်ႇၼၼ်ႉ ပွင်ႇဝႃႈ မၼ်းဢမ်ႇတၢႆၼႃႇ၊ ၽြႃးပဵၼ်ၸဝ်ႈၶဝ်ဢမ်ႇတၢႆ၊ ၸဝ်ႈရႁၢၼ်းတႃႇၶဝ်ဢမ်ႇတၢႆ။ ပွင်ႇဝႃႈ တိုၼ်ႇၼႆႉ ပွင်ႇဝႃႈ ဢမ်ႇတၢႆဢႃႈ။ ၽႃႇသၢၼ်ႇဝႃႈၼၼ်ႉ ၸႅင်ႈလႅင်းတီႈၵတ်းယဵၼ်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ႁူႉဝႃႈမၼ်းပဵၼ်ဢၼတ်ႉတ။ တီႈမၼ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ယူႇၼၼ်ႉ ႁူႉဝႃႈမၼ်းပဵၼ်ဢၼတ်ႉတ။ ၼႆႉႁွင်ႉပဵၼ်ပုတ်ႉထၽႃႇသႃႇ။ ၵူၼ်းပုတ်ႉထသႃႇသၼႃႇၼႆႉ တေလႆႈႁၼ်တုၵ်ႉၶ တေလႆႈႁူႉၸၵ်းတုၵ်ႉၶၼႆႉ ပဵၼ်ဢၼတ်ႉတဝႃႈ၊ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတဝႃႈ၊ ၸင်ႇဝႃႈပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ပေႃးဝႃႈပဵၼ်ၵူၼ်းပုတ်ႉထသႃႇသၼႃႇၼႆၼႆၵေႃႈ ပေႃးယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတၼႆ ပိူၼ်ႈတေလႆႈႁွင်ႉဝႃႈပဵၼ်လွင်းၼႃႇ ပဵၼ်ၵႅမ် ပဵၼ်ၵႅမ်မၵ်ႉၼႃႇ။ ပေႃးႁဵတ်းၵၢၼ်မၼ်းၵေႃႈပဵၼ်မၵ်ႉၼႃႇ၊ ပေႃးႁွတ်ႈၸွတ်ႇထိုင်ၵေႃႈပဵၼ်ၽူဝ်ႇၼၼ်ႉၼႃႇ။ ပေႃးဢမ်ႇပဵၼ်ၼၼ်ၼႆ ႁဝ်းဢမ်ႇၸႂ်ႈပဵၼ်ပုတ်ႉထသႃႇသၼႃႇ ဢၼ်ၸႂ်ႈလေႃးလေးသုၼ်သၢၼ်ၵၼ်ၼႃႇ။ ၵွပ်ႈပိူဝ်ႈသင် လေႃးလေးသုၼ်သၢၼ်ၵၼ်ၼႃႇ၊ လွင်ႈၽိင်ႈထုင်း မၼ်းမႃးယႃႉမႃးၵဝ်းၼႃႇ။ ၽိင်ႈထုင်းတၢင်ႇၸိူဝ်ႉတၢင်ႇလွင်ႈ ပေႃးမၼ်းတေၼိပ်ႉၸၢပ်ႈပိူၼ်ႈ ပေႃးတေယူႇၽိတ်းသိၼ်ၽိတ်းထမ်းလႄႈၵေႃႈ မၼ်းတေၸွမ်းတေဢဝ်ၼင်ႇၵဝ်ႇ။ ၽိင်ႈထုင်းဢၼ်လႂ်တႄႉ မၼ်းၽိတ်းသိၼ်ၽိတ်းထမ်းၵေႃႈ မၼ်းပဵၼ်ၽေးပဵၼ်ၽႆး တေႃႇၽႂ်တေႃႇပိူၼ်ႈတေႃႇႁဝ်းၼႆၵေႃႈ မၢင်မဵဝ်းၵေႃႈ လီဢဝ်ပဵၼ်ႁႅင်းယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းဢမ်ႇၶဝ်ႈထုၵ်ႇၸွမ်း ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ၽႂ်ႁဵတ်းဢၼ်လႂ်ဝႆႉၼႆၵေႃႈ တေလႆႈ ၽႂ်ႁဵတ်းလီၵေႃႈ တေလႆႈၸၢမ်ႇ၊ ၽႂ်ႁဵတ်းဢမ်ႇလီၵေႃႈ တေလႆႈၶၢမ်ႇ။ ၵွပ်ႈပိူဝ်ႈၼၼ်ၼႃႇ ယွၼ်ႉပိူဝ်ႈၼၼ်ၼႆႉ မိူဝ်ႈၵူႈပွၵ်ႈ ၼႂ်းလူင်ၵမ်ႇၽႃႇလူင်ႁဝ်းၼႆႉ ဢၼ်တေပဝ်ႇၽၢင်ႁင်းၵူၼ်းၼႆႉ မၼ်းဢမ်ႇမီးဝႃႈ။ ၵႂႃႇတၢင်းလႂ်ၵေႃႈ မီးၵႃႈဝၢၼ်ႈႁေႃဝၢၼ်ႈ ပဵၼ်ႁေႃႁိူၼ်းၵူၼ်းတင်းသဵင်ႈဝႃႈ၊ ပဵၼ်ႁႆႈပဵၼ်သူၼ်ၼႃး ပဵၼ်တီႈဢၼ်ၵူၼ်းယူႇပေႃးတဵမ်ၵႂႃႇသဵင်ႈသဵင်ႈ။ ၵႂႃႇတၢင်းလႂ်ၵေႃႈ ဢၼ်ဝႃႈဢမ်ႇမီးဝၢၼ်ႈမီးမိူင်းၼႆႉ ဢမ်ႇမီးဝႃႈ။ ဝၢၼ်ႈမိူင်းၵၼ်ၼႆႉ ပေႃးတိတ်းၵၼ်ၵႂႃႇ ၵူႈၽၢႆႇၵူႈပၢႆးဝႃႈ။ ဢၼ်လႂ်ဢမ်ႇတိင်ႇ ဢၼ်ၸၢင်ႈပုၵ်ႇသွမ်ႈၵေႃႈ ပုၵ်ႇသွမ်ႈ၊ ဢၼ်ၸၢင်ႈယူႇၵေႃႈ ၸၢင်ႈယူႇၵႂႃႇ၊ ဢၼ်ၸၢင်ႈႁဵတ်းဢၼ်လႂ် ဢၵျူဝ်းဢၼ်လႂ်ၵေႃႈ ႁဵတ်းၵႂႃႇ ပေႃးတဵမ်ၵႂႃႇ ၼႂ်းလူၵ်ႈၵမ်ႇၽႃႇဝႃႈ။ ပေႃးမႃးတူၺ်းၵၢပ်ႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ တူၺ်းလွၵ်ႇၵႆၵႆ ၸိူင်ႉတီႈႁၼ်ဝၢၼ်ႈၼိုင်ႈလင်ဢႃႈ၊ ၸိူင်ႉတီႈႁၼ်ႁိူၼ်းၼိုင်ႈလင်၊ ၸိူင်ႉတီႈႁၼ်သူၼ်ပိူၼ်ႈႁဵတ်းၼိုင်ႈတီႈ။ ၵွပ်ႈပိူဝ်ႈသင် ဢၼ်ၶဝ်ၸိူဝ်းၼၼ်ႉၼႆႉ ၵႂႃႇတၢင်းလႂ်သဵင်ႈၼႆ ၵႂႃႇတၢင်းတႂ်ႈသဵင်ႈဝႃႈ။ ၵွပ်ႈပိူဝ်ႈႁဵတ်းၵေႃႈ ပိူင်ၼိုင်ႈဝႃႈ၊ ၵွပ်ႈပိူဝ်ႈဢမ်ႇႁဵတ်းၼၼ်ႉၵေႃႈ ပိူင်ၼိုင်ႈဝႃႈ၊ မၼ်းၸင်ႇလႆႈၵႂႃႇတၢင်းတႂ်ႈဝႃႈ။ ၵွပ်ႈပိူဝ်ႈႁဵတ်းသင်ၼႆ ၵွပ်ႈပိူဝ်ႈႁဵတ်းလွင်ႈတၢင်းဢၵုသူဝ်ႇဝႃႈ။ ဢဝ်တင်ႈတႄႇ မၼေႃးဢၵုသူဝ်ႇ ဝၸီႇဢၵုသူဝ်ႇ ၵႃႇယဢၵုသူဝ်ႇၼၼ်ႉ ဢဝ်တင်ႈတႄႇ မၼေႃးတုၸရိူၵ်ႈ ဝၸီႇတုၸရိူၵ်ႈ ၵႃႇယတုၸရိူၵ်ႈၼႆႉ ႁွင်ႉဝႃႈ ၵႃႇယတုၸရိူၵ်ႈသၢမ် ဝၸီႇတုၸရိူၵ်ႈသီႇ မၼေႃးတုၸရိူၵ်ႈသၢမ်ၼၼ်ႉ လုၵ်ႉတီႈၸႂ်မႃးဢွၼ်တၢင်း။ မၼေႃးတုၸရိူၵ်ႈသၢမ် ဝၸီႇတုၸရိူၵ်ႈသီႇ ၵႃႇယတုၸရိူၵ်ႈသၢမ် ၵွပ်ႈပိူဝ်ႈႁဵတ်းလွင်ႈတၢင်းမိူၵ်ႈဝႃႈ ႁၼ်ပိူၼ်ႈမီးသမ်ႉၶွႆပိူၼ်ႈဝႃႈ ၶႂ်ႈလၢႆလၢႆပိူၼ်ႈဝႃႈ ၸိူင်ႉၼႆ လေႃးၽၶႂ်ႈလႆႈၶွင်ပိူၼ်ႈဝႃႈ ၶႂ်ႈၼီႈၸၢၵ်ႈပိူၼ်ႈ ၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်းပိူၼ်ႈတၢႆဝႃႈ ဢမ်ႇယုမ်ႇယမ်ဝႃႈ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆႉ ဢမ်ႇမီးၼႆဝႃႈ ဢမ်ႇယုမ်ႇဝႃႈ မိူင်းၽီမိူင်းၵူၼ်း ၵူၼ်းတၢႆၵေႃႈ ၶိုၼ်းၵိူတ်ႇပဵၼ်ၵူၼ်းၵူၺ်း တၢႆယဝ်ႉၵေႃႈယဝ်ႉၵေႃႈၼႆၵေႃႈမီးဝႃႈ လွင်ႈတၢင်းယုမ်ႇၸိူဝ်းၼၼ်ႉဝႃႈ။ ၵမ်းၼႆႉ လွင်ႈတၢင်းလၢတ်ႈၽိတ်းၼႆႉ လၢတ်ႈၵႂၢမ်းၽိတ်းၵႂၢမ်းပိူင်ႈ လၢတ်ႈၵႂၢမ်းပႅတ်ႉၵႂၢမ်းလႅၼ်ၼၼ်ႉၼႃႇ ႁႂ်ႈပိူၼ်ႈပေႃးလႆႈလူႉလႆႈသုမ်းယွၼ်ႉ ၼိုင်ႈ။ သွင်မႃးၼႆႉ လၢတ်ႈၵႂၢမ်းၶႃႉၶၢႆ ဢဝ်ၵႂၢမ်းတၢင်းၼႂ်း ဢွၵ်ႇၵႂႃႇတၢင်းၼွၵ်ႈ ဢဝ်ၵႂၢမ်းတၢင်းၼွၵ်ႈ ၶဝ်ႈမႃးတၢင်းၼႂ်း။ ၵႂၢမ်းမီး သမ်ႉဝႃႈဢမ်ႇမီး၊ ဢမ်ႇမီး သမ်ႉဝႃႈမီး၊ ႁူႉ သမ်ႉဝႃႈဢမ်ႇႁူႉ၊ ဢမ်ႇႁူႉ သမ်ႉဝႃႈႁူႉ ၸိူင်ႉၼႆ။ ၼႆႉၵေႃႈပဵၼ်ၵႂၢမ်းလႅၼ် ပႅတ်ႉလႅၼ် ၶေႃႈထီႉသွင်ဝႃႈ။ ၵေႃႈၼႆၵေႃႈ ၵႂၢမ်းပႅတ်ႉလႅၼ် ၶေႃႈထီႉသၢမ်ၼၼ်ႉၼႆႉ ဝႃႈၵႂၢမ်းႁၢႆႉၵႂၢမ်းၸၢမ်းဝႃႈ၊ ၵႂၢမ်းတႄႉၸႂ်ႈ ၵူၺ်းၵႃႈသဵင်မၼ်းၸႂ်ႈၼၼ်ႉၼႃႇ။ မၢင်ၵေႃႉ ပေႃးၶဝ်လၢတ်ႈၵႂၢမ်းၼႆႉ ပေႃးလၢတ်ႈပၼ်လုၵ်ႈပၼ်လၢင်းၶဝ် လၢတ်ႈပၼ်မေးၶဝ် လၢတ်ႈပၼ်လုၵ်ႈၼွင်ႉတပႄးၶဝ်ၼႆႉ ပိူၼ်ႈပေႃးသၼ်ႇမူတ်းၼၼ်ႉၼႃႇ။ ၵွပ်ႈပိူဝ်ႈဢဝ်ၸွမ်းလွင်ႈတေႃးသ ၸႂ်လမ်ၸႂ်ၵမ်ၼႆလႄႈ ပေႃးလႆႈယိၼ်းသဵင်မၼ်းၵေႃႈ ၸႂ်ပေႃးဢမ်ႇလီၼၼ်ႉ။ ဢၼ်ၼၼ်ႉၵေႃႈ ၵပ်းၵၢႆႇလူၺ်ႈလွင်ႈတၢင်းလၢတ်ႈဢမ်ႇလီၼင်ႇၵဝ်ႇဢၼ်ၼၼ်ႉ။ ၵမ်းၼႆႉ သီႇမႃးၼႆႉ လၢတ်ႈၵႂၢမ်းလဵၼ်ႈၵႂၢမ်းလေႃႈ ၵႂၢမ်းမၼ်းဢမ်ႇမီးၼမ်ႉမီးတူဝ်ၼၼ်ႉၼႃႇ၊ လၢတ်ႈလဵၼ်ႈလၢတ်ႈလေႃႈ ဢမ်ႇမီးသင်ၵေႃႈ ဢမ်ႇလီၼင်ႇၵဝ်ႇဢၼ်ၼၼ်ႉၵေႃႈ ပဵၼ်ၵၢၼ်ၽိတ်းၼင်ႇၵဝ်ႇ။ ၵမ်းၼႆႉ ၵႃႇယတုၸရိူၵ်ႈသၢမ်ၼႆႉ ၼိုင်ႈ ဢဝ်တူဝ်ၸႂ်ပိူၼ်ႈတၢႆ၊ သွင် လၵ်ႉဢဝ်ၶူဝ်းၶွင်ပိူၼ်ႈ၊ သၢမ် ၵူတ်ႉႁူဝ်ၵူတ်ႉမေးပိူၼ်ႈ၊ ၼႆႉႁွင်ႉဝႃႈ ၵႃႇယတုၸရိူၵ်ႈသၢမ်ဝႃႈ။ ၵွပ်ႈပိူဝ်ႈၶဝ်ႁဵတ်းလွင်ႈတၢင်း ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီလႄႈ မၼ်းၸင်ႇလႆႈလူင်းတၢင်းတႂ်ႈ ၵႂႃႇယူႇဝႆႉတၢင်းတႂ်ႈၼႆႉ တဵမ်ပိၵ်ႉၵႂႃႇသဵင်ႈသဵင်ႈဝႃႈ။ ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၼႂ်းမိူင်းၼႃးလၢႆးၼႆႉ၊ ၼႂ်းမိူင်းၶူင်းၵၢင် တီႈဢၼ်ႁဝ်းႁၼ်ယူႇတႂ်ႈတႃၼႆႉ ႁဝ်းဢဝ်ၶေႃ ႁဝ်းဢဝ်သဵမ် ႁဝ်းၶုတ်းၵႂႃႇၼႂ်းၽႅၼ်ႇလိၼ်မိူင်းၼႆႉ ႁၼ်မူတ်ႉပူၵ်းမူင်ႈမႅင်း ပေႃးတဵမ်ၵႂႃႇသဵင်ႈလူး။ ၼၼ်ႉၵေႃႈ ပိူၼ်ႈသွၼ်ဝႃႈ ပဵၼ်ဢပႄႇသီႇၽုမ်ႇမိ ဝႃႈၼၼ် ပဵၼ်သတ်းတိရိတ်ႉသၢၼ်ႇၼႃႇ။ သတ်းယူႇၼႂ်းလိၼ်လႄႈသင် သတ်းယူႇၼႂ်းၼမ်ႉလႄႈသင် သတ်းယူႇၼႂ်းတူၼ်ႈမႆႉတူၼ်ႈတွၵ်ႇ သတ်းယူႇၼႂ်းဢႃႇၵၢတ်ႇၵၢင်ႁၢဝ် ၸိူဝ်းၼႆႉ ၼႆႉပဵၼ်သတ်းတိရိတ်ႉသၢၼ်ႇသဵင်ႈၼႃႇ။ သတ်းသွင်တိၼ်သီႇတိၼ် သတ်းဢၼ်မီးတိၼ် သတ်းဢၼ်မီးလၢႆလၢႆတိၼ်ၼၼ်ႉ ၼႆႉၵေႃႈ ပိူၼ်ႈႁွင်ႉဝႃႈ ၶိုၼ်ႈၸိုဝ်ႈၼႂ်းသတ်းတိရိတ်ႉသၢၼ်ႇ ဢၼ်ၼၼ်ႉၼႃႇ ၵႂႃႇပဵၼ်ဢၼ်ၼၼ်ႉဝႃႈ။ ၼၼ်ႉၵေႃႈ သွင်မႃးၼႆႉ ႁမ်ႉၵႂႃႇပဵၼ်ပဵတ်ႉတႃႇ ၵႂႃႇယူႇၸွမ်းႁိမ်းႁွမ်း ပႃႇႁဵဝ်ႈသၢင်းၶႅင် ယူႇၸွမ်းႁိမ်းႁွမ်းဝတ်ႉဝႃး ယုမ်ႇယမ်ဝႃႈ ပိူၼ်ႈတေႁဵတ်းၵုသူဝ်ႇယူႇၼႆလႄႈ မႃးပႂ်ႉႁပ်ႉဢဝ်ၵုသူဝ်ႇၼႃႇ ယူႇလၢႆလႄႈ ၼႂ်းဝတ်ႉၼႂ်းဝႃးၼႆႉ ၽီၼမ် ၽဵတ်ႇၼမ် ၵွပ်ႈပိူဝ်ႈၶဝ်ယုမ်ႇဝႃႈ ဢၼ်တေလႆႈၵုသူဝ်ႇၼႆႉ လူဝ်ႇမႃးယူႇၸမ်ဝတ်ႉၸမ်ဝႃးၼႆႉ ၼၼ်ႉၼႃႇ သမ်ႉႁႃၵိၼ်ၼမ်ႉမုၵ်ႈၼမ်ႉလၢႆး ၼမ်ႉလီငၢမ်းၸိူဝ်းၼႆႉ ဢၼ်ၼၼ်ႉၵေႃႈ ပိူင်ၼိုင်ႈဝႃႈ။ ၵေႃႈၼႆ မၢင်ၽဝ်ႇၵေႃႈ ပဵၼ်ဢသုရၵၢႆႇပိၼ်ႈၽူၼ်ဝႃႈ။ မိူဝ်ႈပဵၼ်ၵူၼ်းယူႇၼၼ်ႉ ႁဵတ်းလီႁဵတ်းႁၢႆႉ လေႃးလေးသုၼ်သၢၼ်ၵၼ်ၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ ၵႂႃႇပဵၼ်ဢသုရၵၢႆႇပိၼ်ႈၽူၼ်ၼႃႇ။ ပေႃးလိူၼ်မႂ်ႇၵႂႃႇပဵၼ်ၽီ၊ ပေႃးလိူၼ်လွင်ႈမႃး ၵႂႃႇတူၵ်းၼရၢႆး ပဵၼ်ပဵတ်ႉတႃႇ ပဵၼ်ဢသုရၵၢႆႇၸိူဝ်းၼႆႉ။ ၼၼ်ႉၵေႃႈ သီႇမႃးၼႆႉ ဢၼ်တီႈယၢမ်ႈတီႈသုတ်းၼၼ်ႉၵေႃႈ ၵႂႃႇတူၵ်းၼရၢႆးဝႃႈ။ ၼရၢႆး မၢင်တီႈမၢင်တၢင်းၼႆႉ မၼ်းၵေႃႈလီၵူဝ်။ ပေႃးၵပ်းၵၢႆႇလူၺ်ႈလွင်ႈငိုၼ်း ဢုၵ်ႉၸႃႇၶူဝ်းၶွင် ႁဝ်းလႆႈမႃးလူၺ်ႈမၢၼ်ႇမႅၼ်ႈ လႆႈမႃးလူၺ်ႈမိတ်ႉသႃႇဝႃႇယႃႇမ လႆႈမႃးလူၺ်ႈမိတ်ႉသႃႇဝႃႇၸႃႇ မိတ်ႉသႃႇၵမ်ႇမၼ်ႇတ မိတ်ႉသႃႇဢႃႇၸီႇဝၼႆႉၼႆႉ လႆႈမႃးလူၺ်ႈဢၼ်ပိူၼ်ႈႁဵတ်းမႃးလူၺ်ႈ ဝႃႇလူၺ်ႈႁႅင်းပိူၼ်ႈ ၸိူဝ်းၼၼ်ႉ ဢၼ်ၵႂႃႇတဵၵ်းတဵင်ဢဝ်ၶူဝ်းဢဝ်ငိုၼ်းဢဝ်ၶမ်းပိူၼ်ႈ ဢၼ်မၼ်းႁဵတ်းမႃးၸွမ်းဝႃႇၸွမ်းႁႅင်းၼႆႉ ပေႃးတူၵ်းၼရၢႆးၵႂႃႇၼႆႉ ပိူၼ်ႈသမ်ႉတေထိူဝ်ၼိူဝ်ႉႁဝ်းဢႃႈ။ ထိူဝ်ပေႃးမူတ်းပေႃးသုတ်းပေႃးသဵင်ႈဢႃႈ ဢမ်ႇမီးလိူဝ်သင်ဢႃႈ လိူဝ်သေလုၵ်ႈ လိူဝ်သေၵလုၵ်ႈၼၼ်ႉၼႃႇ။ လိူဝ်သေၼၼ်ႉ သမ်ႉထုပ်ႉထၢင်ႇဝႃႈ ႁဵတ်းၸိူင်ႉၼႆ ပေႃးတၢႆၵႂႃႇ သမ်ႉၵိူတ်ႇၶိုၼ်ႈမႃး ပိူၼ်ႈသမ်ႉဢဝ်မိတ်ႈဢၼ်ၽၢႆၽၢႆၶူမ်းၶူမ်းမၼ်း ထိူဝ်ၼင်မၼ်းဢွၵ်ႇ။ ၼင်မၼ်းပေႃးတေသႅပ်ႇတေႁွၼ်ႉတေမႆႈ ဢဝ်ၵိူဝ်ထုပ်ႉထၢင်ႇဝႃႈ။ ယဝ်ႉၵေႃႈ ထိူဝ်မိူၼ်ပိူၼ်ႈ သပ်းၼိူဝ်ႉသပ်းသင်ၼၼ်ႉၼႃႇ ဢဝ်မိတ်ႈမိူၼ်ၼင်ႇမိတ်ႈငွင်းၼႆႉ မိတ်ႈဢၼ်ႁဝ်းၶုတ်ႇႁူဝ်ၼႆႉ မၼ်းၽၢႆၼႃႇ။ ပေႃးထိူဝ်ဢဝ်ၼင် ပေႃးလွၵ်ႈၼင်ဢွၵ်ႇယဝ်ႉ မီးၼင်ဢဝ်ၼႆႉၵေႃႈ သမ်ႉၵွႆးၵွႆးထိူဝ် ဢၼ်ၼိူဝ်ႉဢၼ်မၼ်းတိတ်းမၼ်းၸိူဝ်းၼၼ်ႉ။ ပေႃးထိူဝ်လႅမ်ၼိူဝ်ႉမၼ်းဢွၵ်ႇယဝ်ႉၼႆၵေႃႈ ၸင်ႇတေၵွႆးဢဝ်ဢဵၼ်မၼ်းဢွၵ်ႇ ဢဝ်လုၵ်ႇမၼ်းဢွၵ်ႇ။ ၵေႃႈၼႆ ပေႃးမီးလုၵ်ႇမႃး သမ်ႉလူဝ်ႇလႆႈပေႃႉ လူဝ်ႇလႆႈထုပ်ႉ ႁႂ်ႈလုၵ်ႇမၼ်းႁၵ်းၵႂႃႇ။ ပေႃးလုၵ်ႇမၼ်းႁၵ်းၵႂႃႇသဵင်ႈ ဢဝ်ႁူဝ်ၸႂ်တႅၵ်ႇပၢႆ သမ်ႉၵိူတ်ႇၶိုၼ်ႈမႃးမႂ်ႇႁႅင်း သမ်ႉလႆႈၶၢမ်ႇႁဵတ်းၸိူင်ႉၼႆ ဢဝ်တီႈတီႈဝႃႈ ဢၼ်ၼႆႉၵေႃႈ လီၵူဝ် ၼႂ်းမိူင်းၼရၢႆးၼႆႉၵေႃႈမီး။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဵတ်းလွင်ႈတၢင်းတုၸရိူၵ်ႈၼၼ်ႉၼႃႇ ၵွပ်ႈပိူဝ်ႈဢမ်ႇႁဵတ်းဝႃႈ လွင်ႈတၢင်းလီ လွင်ႈတၢင်းထွတ်ႈတၢင်းမျၢတ်ႈ လွင်ႈဝူၼ်ႉလီလၢတ်ႈလီၼၼ်ႉ သမ်ႉဢမ်ႇႁဵတ်းဝႃႈ ၵွပ်ႈပိူဝ်ႈဢမ်ႇႁဵတ်းၼႃႇ လွင်ႈဝူၼ်ႉလီလၢတ်ႈလီႁဵတ်းလီၼၼ်ႉၼႆလႄႈ ၼၼ်ႉၵေႃႈ ဢွၼ်ႁႂ်ႈလူင်းတၢင်းတႂ်ႈၼင်ႇၵဝ်ႇဝႃႈ ၸွင်ႇဝႃႈမၼ်းတဵမ်ၵႂႃႇသဵင်ႈသဵင်ႈဢႃႈ မၼ်းၵႂႃႇတၢင်းလႂ်လႃႇၼႆ မိူဝ်ႈၵူႈပွၵ်ႈၼႆႉ ၵူၼ်းပေႃးတဵမ်ၵႂႃႇသဵင်ႈသဵင်ႈၼႆႉ သမ်ႉၵႂႃႇတၢင်းလႂ်သဵင်ႈလႃႇၼႆ လူင်းတၢင်းတႂ်ႈဝႃႈ မၼ်းၼမ်ပူၼ်ႉၼႃႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းလီၵူဝ် ၵွပ်ႈပိူဝ်ႈမၼ်းမီးတႄႉၼႆ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးၼၼ်ႉၼႃႇ။ မၼ်းၵေႃႈမီးသႃႇသၼႃႇသၢၵ်ႈသေႇ လၢႆၸဝ်ႈလၢႆပႃး တီႈဢၼ်မႃးတၢင်ႇပျႃးၼႆ မိူၼ်ၼင်ႇၸဝ်ႈဢၼုရုတ်ႉထၶဝ် မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၶဝ် ၸိူဝ်းၼႆႉၵေႃႈ လႆႈၵႂႃႇႁၼ်မႃးၼႃႇ ၼႂ်းမိူင်းၽီ မိူင်းၼရၢႆးၼၼ်ႉ။ ၵွပ်ႈပိူဝ်ႈမၼ်းမီးတႄႉၼႆႉ ႁဝ်းပေႃးလႆႈယုမ်ႇယမ်ဝႃႈ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ။ ၸွင်ႇဝႃႈတၢင်းၼႃႈၼႆႉ မၼ်းမီးလွင်ႈတၢင်းတုၵ်ႉၶပိူင်လဵဝ်ၵူၺ်း မၼ်းမီးၽေးၽႆး လိူတ်ႇမႆႈႁၢဝ်ႈႁႅင်း တႄႉမၼ်းပႂ်ႉထႃႈယူႇဝႃႈတၢင်းၼႃႈ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းၼႆႉ လုၵ်ႈႁၵ်ႉၵဝ်ၼႆဝႃႈ ဢွၼ်ၵၼ်လုၵ်ႉလႄႈၼႆ ယႃႇပေၶၢၼ်ႉ ယႃႇပေယွၼ်ႇယၢၼ်း။ မၼ်းဢမ်ႇၸႂ်ႈပဵၼ်ၶိင်ႇၶႃႈၶၢဝ်းယၢမ်းလူဝ်ႇလပ်းလူဝ်ႇၼွၼ်း၊ မၼ်းဢမ်ႇၸႂ်ႈပဵၼ်ၶိင်ႇၶႃႈၶၢဝ်းယၢမ်းလူဝ်ႇၶၢၼ်ႉ၊ မၼ်းဢမ်ႇၸႂ်ႈပဵၼ်ၶိင်ႇၶႃႈၶၢဝ်းယၢမ်းလူဝ်ႇၵၢၼ်ႉၼႆ။ တူၺ်းလႄႈ တီႈလႂ်မၼ်းၵတ်းယဵၼ်ၵေႃႈ ႁႃႁဵတ်းၵၢၼ်တြႃးၼႆ။ တီႈလႂ်မၼ်းမီးလွင်ႈတၢင်းသုၵ်ႉသၵ်ႉယုင်ႈၵႂႃႇလႄႈ ဢွၼ်ၵၼ်ၵႂႃႇႁဵတ်းၵၢၼ်တြႃးၼႆ။ ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ သူၼ်းတုမ်လုၵ်ႈႁၵ်ႉ ၵဝ်ၵိူတ်ႇမႃးၼႆႉ ပုၼ်ႈတႃႇ တေပဵၼ်ၽွၼ်းလီတႃႇသူ ၼႂ်းသႃႇသၼႃႇၵဝ်ၼႆႉ ၵွပ်ႈပိူဝ်ႈၵဝ်ႁၵ်ႉ ၵွပ်ႈပိူဝ်ႈမၼ်းတေပဵၼ်ၽွၼ်းလီတႃႇသူလႄႈ ၵဝ်ၵိူတ်ႇမႃးၼႆႉ ဢမ်ႇၸႂ်ႈပုၼ်ႈတႃႇၵဝ်ၵူၺ်းၼႆႉ ပုၼ်ႈတႃႇသူၼႆႉ တေလႆႈပူၼ်ႉလွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ။ ပေႃးသူႁၵ်ႉလူဝ်ႇၵူဝ်တၢႆၼႆၵေႃႈ ဢွၼ်ၵၼ်လုၵ်ႉလႄႈ ႁဵတ်းၵၢၼ်တြႃးၼႆႉ ထိုင်ၶိင်ႇၶႃႈၶၢဝ်းယၢမ်းမၼ်းယဝ်ႉၵေႃႈ ယႃႇပေၵၢၼ်ႉ ယႃႇပေၶၢၼ်ႉၼႆ။ မိူဝ်ႈဢၼ်ၽြႃးပဵၼ်ၸဝ်ႈ မၢင်ပွၵ်ႈၵၢင်ၶိုၼ်းလူင်ၵေႃႈ မၢင်ပွၵ်ႈၸဝ်ႈသင်ႇၶႃႇရႁၢၼ်းၶဝ် တိုၵ်ႉဢူႇၵၼ်ယူႇၼၼ်ႉၼႃႇ။ ထိုင်ၶိင်ႇလပ်းၵေႃႈဢမ်ႇလပ်း ထိုင်ၶိင်ႇၼွၼ်းၵေႃႈဢမ်ႇၼွၼ်းၼၼ်ႉၵႃႈ ၽြႃးပဵၼ်ၸဝ်ႈႁဝ်းလႆႈယိၼ်းၼၼ်ႉၼႃႇ။ ပေႃးလႆႈယိၼ်းယဝ်ႉၵေႃႈ ႁွင်ႉတွႆႇတင်းၶိုၼ်းၼႃႇ။ ပေႃးႁွင်ႉလုၵ်ႉမႃးတင်းၶိုၼ်းယဝ်ႉၵေႃႈ လူဝ်ႇႁဵတ်းၵၢၼ်တြႃး လူဝ်ႇၵႂႃႇဝူၼ်ႉ မၢင်ၵေႃႉသမ်ႉၸႂ်ပိဝ်ယူႇ။ မၢင်ၵေႃႉၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈ မၼ်းဢမ်ႇၸႂ်ႈဝႃႈ မီးၸေႇတၼႃႇတႄႉလႄႈၶဝ်ႈမႃး ၵွပ်ႈပိူဝ်ႈ ႁၼ်ပိူၼ်ႈၶဝ်ႈမႃး မၼ်းပဵၼ်ပွႆးပဵၼ်လၢမ်းလူင်လႄႈ မၼ်းပဵၼ်ၵၢပ်ႈဢၼ်ပိူၼ်ႈၶဝ်ႈမႃးၼႂ်းသႃႇသၼႃႇ ၶွႆပိူၼ်ႈၼႃႇ ႁႂ်ႈပိူၼ်ႈႁဵတ်းၵၢၼ် ပိူၼ်ႈၶဝ်ႈမႃးပဵၼ်ၸဝ်ႈသၢင်ႇၸဝ်ႈၸၢင်း ဢဝ်ၶႂ်ႈႁဵတ်းၸွမ်းပိူၼ်ႈၼၼ်ႉၼႃႇ။ ဢမ်ႇၸႂ်ႈဝႃႈမီးၸေႇတၼႃႇလႄႈၶဝ်ႈမႃးၼႆၵေႃႈမီးၼႃႇ။ ပေႃးပဵၼ်ၼၼ် ပေႃးၶဝ်မႃးယူႇဝတ်ႉယူႇဝႃးၼႆ ၶဝ်ဢမ်ႇၸႂ်တိတ်းႁိူၼ်းၼႃႇ၊ ၸႂ်တိတ်းဢၼ်ပျေႃႇဢၼ်မူၼ်ႈ ၶဝ်လႆႈၵႂႃႇပွႆးၵႂႃႇလၢမ်းၸိူဝ်းၼႆႉ ၵႂႃႇလဵၼ်ႈၵႂႃႇလႄႇၸိူဝ်းၼႆႉ ၵႂႃႇဢုပ်ႇသၢဝ်ၸိူဝ်းၼႆႉ ၶဝ်ဢမ်ႇၸႂ်တိတ်းဝႃႈ။ ၶဝ်ၵုမ်ႇၵႂႃႇဝူၼ်ႉလွင်ႈ ဢၼ်မၼ်းလႆႈပျေႃႇလႆႈမူၼ်ႈ ဢၼ်ပဵၼ်ၵူၼ်းၼၼ်ႉၼႃႇ မၼ်းၵေႃႈယူႇႁိူၼ်းၼႃႇ ဢွၼ်ၵၼ်ဝူၼ်ႉ ဢွၼ်ၵၼ်ဢုပ်ႇၵၼ်ဝႃႈ ၵၢင်ၶိုၼ်းၵေႃႈ ၶဝ်ဢမ်ႇလပ်းၵၼ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်းလႆႈယိၼ်းၼႃႇ ၵမ်းၼႆႉ ၶဝ်ၸိူဝ်းၼႆႉလႄႈ ၶဝ်ၶဝ်ႈမႃးတူဝ်လၢႆလၢႆၵူၺ်းလူး ၸႂ်ၼႆႉ ၶဝ်ဢမ်ႇမႃးၸွမ်းၼူၼ်ႉၼႆႉ ပေႃးၵေႃႈဢမ်ႇၶျွတ်ႈၶဝ်ၼႆႉ ဢမ်ႇယဝ်ႉဢႃႈၼႆႉ ၼႆ ၽြႃးပဵၼ်ၸဝ်ႈႁွင်ႉလုၵ်ႉတိုၼ်းၶိုၼ်းဝႃႈ ဢွၼ်ၵၼ်ၼင်ႈႁဵတ်းတြႃး မၼ်းဢမ်ႇၸႂ်ႈပဵၼ်ၶၢဝ်းယၢမ်း လိူၼ်လပ်းၼႆႉ မၼ်းဢမ်ႇၸႂ်ႈပဵၼ်ၶၢဝ်းယၢမ်းလူဝ်ႇဢုပ်ႇၵၼ်၊ လိူၼ်လပ်းၼႆႉ မၼ်းဢမ်ႇပဵၼ်ၶၢဝ်းယၢမ်းလူဝ်ႇလပ်းလူဝ်ႇၼွၼ်းဝႃႈ။ မၼ်းပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ ဢၼ်တီႈၵတ်းၵတ်းယဵၼ်ယဵၼ်ဝႃႈ။ ပေႃးလိူၼ်မူၼ်းၼႆႉ မၼ်းမီးသဵင်တႂ်ႈသဵင်ၼိူဝ် မီးသဵင်ၵူၼ်း သဵင်ဢူၼ် သဵင်မွၼ်းၼႃႇ။ ၵူၼ်းပိူၼ်ႈႁဵတ်းပွႆးႁဵတ်းလၢမ်းၼႆႉ ပိူၼ်ႈသမ်ႉၵႆႉႁဵတ်းလိူၼ်မူၼ်းဝႃႈ။ မိူဝ်ႈၵူႈပွၵ်ႈပွၵ်ႈၼႆႉ ပိူၼ်ႈႁွင်ႉဝႃႈ ပွႆးၼၵ်ႉၶၢတ်ႈၸိူဝ်းၼႆႉ၊ ပွႆးလိူၼ်မူၼ်းၼႆႉ ပိူၼ်ႈႁဵတ်းပွႆးႁဵတ်းလၢမ်းၼႆႉ ၵႃႈၵႃႈၽွၼ်ႉၽွၼ်ႉ သဵင်ဢူၼ်သဵင်မွၼ်းမၼ်းၵေႃႈၼမ်ၼၼ်ႉၼႃႇ။ ပေႃးဝႃႈ ပေႃးၶၢဝ်းယၢမ်းလိူၼ်လွင်ႈလိူၼ်လပ်းမႃးၼႆႉ ပိူၼ်ႈႁဵတ်းသင်ဝႃႈ မၼ်းတေယဵၼ်သီႇၵႂႃႇၼႂ်းမိူင်းၼႆႉ ပေႃးတေဢမ်ႇမီးသင်ဝႃႈ ပေႃးမိူၼ်ၼင်ႇႁိူၼ်းႁၢမ်း ဝၢၼ်ႈႁၢမ်းမိူင်းႁၢမ်းၵႂႃႇသဵင်ႈသဵင်ႈဝႃႈ။ ၽြႃးပဵၼ်ၸဝ်ႈသမ်ႉဝႃႈ ဢၼ်ၼႆႉ မၼ်းၵိုင်ႇထုၵ်ႇ မၼ်းသၢင်ႇထုၵ်ႇ ဢၼ်ႁဝ်းႁႃးထုၵ်ႇလီႁဵတ်းၵၢၼ်တြႃး မိူဝ်ႈဢၼ်ၶၢဝ်းယၢမ်းပိူၼ်ႈတိုၵ်ႉၼွၼ်းလီ လပ်းလီ ၼၼ်ႉၼႃႇ ၶၢဝ်းယၢမ်းၼၼ်ႉ မၼ်းပဵၼ်ၶၢဝ်းယၢမ်းဢၼ်ႁဝ်းထုၵ်ႇလီႁဵတ်းၵၢၼ်တြႃး၊ ယႃႇပေပဵၼ်ၶၢဝ်းယၢမ်းဢၼ်ဢူၼ်ႈဢွၼ်ႇ၊ ယႃႇပေပဵၼ်ၶၢဝ်းယၢမ်းဢၼ်ၶႂ်ႈလပ်းၶႂ်ႈၼွၼ်း ပူၼ်ႉတီႈပူၼ်ႉတၢင်းၼႃႇ။ ၵွပ်ႈပိူဝ်ႈသင်ၼႆ ပေႃးသူဢမ်ႇၼႅတ်ႈႁဵတ်းဝႆးဝႆးၼႆ ၼႂ်းတၢင်းၼႃႈၼႆႉ မၼ်းတေမီးၽေးမီးၽႆး ဢွၵ်ႇပႂ်ႉယူႇထႃႈတင်းၼမ်ၼႆ။ ၵွပ်ႈပိူဝ်ႈၼၼ်လႄႈ ဢွၼ်ၼႆႉ လုၵ်ႉလႄႈ ႁဵတ်းၵၢၼ်ၼႆႉ တြႃးၼႆႉ ၵွပ်ႈပိူဝ်ႈတၢင်းၼႃႈၼႆႉ ပေႃးဝႃႈသူမူတ်းလူမ်းဢသၢၵ်ႈသၢႆၸႂ်ၵႂႃႇၼႆ သူတေထူပ်းၽေးၽႆး ၼမ်လိူဝ်ၼႆႉ ပၢၵ်ႇပုၼ်ႈႁဵင်ပုၼ်ႈ။ ၵဝ်ၵိူတ်ႇမႃးၼႆႉ ပုၼ်ႈၽွၼ်းလီတႃႇသူၼႆႉ ၵဝ် ၼႂ်းသႃႇသၼႃႇၵဝ်ၼႆႉ ဢၼ်ၵဝ်ၵိူတ်ႇမႃးပဵၼ်ပုတ်ႉထၼႆႉ ၵွပ်ႈပိူဝ်ႈၵဝ်ဢီးလူသူၼႆႉ။ မၢင်ပွၵ်ႈ ၽြႃးပဵၼ်ၸဝ်ႈၵေႃႈ လူပ်ႉလင်ၶဝ်ဢႃႈ၊ မၢင်ပွၵ်ႈၵေႃႈ လူပ်ႉႁူဝ်ၶဝ်ဢႃႈ၊ ဢၼ်ၸႃႉၶဝ်ၶႂ်ႈၵၢၼ်ႉၼၼ်ႉၼႃႇၼေႃႈ။ မၢင်ပွၵ်ႈ ဢဝ်လၢႆးၸၢမ်းၵေႃႈ ဢမ်ႇလႆႈၼင်ႇၵဝ်ႇ၊ ၵေႃႈတေဢဝ်လၢႆးၶဵင်ႇဝႃႈ ဢဝ်လၢႆးသေႃးၼၼ်ႉၼႃႇ။ မၢင်ပွၵ်ႈၵေႃႈ မၼ်းႁဵတ်းၵေႃႈႁဵတ်းယူႇ တြႃးၼႆႉ ႁဵတ်းတႄႉတႄႉၵေႃႈ ဢမ်ႇပႆႇထူပ်းၼႆၵေႃႈ မၼ်းၵေႃႈၸၢင်ႈသႂ်တူၵ်းမႃးၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ပၼ်ႁႅင်းၼၼ်ႉၼႃႇ။ ထုၵ်ႇလီလူပ်ႉလင်ၵေႃႈ ၵႂႃႇလူပ်ႉ၊ ထုၵ်ႇလီလူပ်ႉႁူဝ်ၵေႃႈ ၵႂႃႇလူပ်ႉၼၼ်ႉၼႃႇ။ ထုၵ်ႇလီလၢတ်ႈၵႂၢမ်းလီၵႂၢမ်းငၢမ်းၵေႃႈ သမ်ႉၵႂႃႇလၢတ်ႈၼင်ႇၵဝ်ႇဢႃႈ။ ႁဵတ်းၸိူင်ႉၼၼ်ၼႆၵေႃႈ ၶဝ်ၵေႃႈဢွၼ်ၵၼ် သိတ်ႉထိတူဝ် ၽြႃးၵူဝ်တႆႇၼႆလႄႈ ႁွင်ႉၵမ်းလဵဝ်ၼႆႉ ၶဝ်ၵေႃႈၶႅၼ်းမီးႁႅင်းၸႂ်ယဝ်ႉၼႃႇ၊ မီးပီႇတိႁႅင်းၵိူတ်ႇၶိုၼ်ႈယဝ်ႉ။ ၵွပ်ႈပိူဝ်ႈသတ်ႉထႃႇၶဝ်ၶႂ်ႈယွမ်းဢဝ်လူး။ လိူဝ်သေၼၼ်ႉ ၽြႃးပဵၼ်ၸဝ်ႈႁဝ်းမႃးထႅင်ႈသတ်ႉထႃႇၶဝ် ထႅင်ႈၵေႃႈ ႁႅင်းသတ်ႉထႃႇၼႆႉၶႅမ်ႉၼႃႇ။ ပေႃးႁႅင်းသတ်ႉထႃႇဢွၼ်ၵႂႃႇ ယူႇႁင်းၽႂ်ႁင်းမၼ်း လုၵ်ႉမႃးၼင်ႈတြႃးယူႇတီႈသဝ်းႁင်းၽႂ်မၼ်း။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ မၼ်းၸဝ်ႈႁေႃးတြႃး ပေႃးဢိၼ်းဢၢၼ်းဝႃႈ ၶႂ်ႈႁႂ်ႈၵေႃႉလႂ်ယိၼ်းၼႆၵေႃႈ လႆႈယိၼ်းသဵင်ႈသဵင်ႈဝႃႈ မိူၼ်ႁဝ်းထွမ်ႇၵၼ်မိူဝ်ႈလဵဝ်။ ဢၼ်ၼႆႉ ပေႃးဢမ်ႇၸႂ်ႈတၢင်းၼွၵ်ႈ ပေႃးဢမ်ႇၸႂ်ႈတီႈၼႆႈ ဢမ်ႇယိၼ်းၼင်ႇၵဝ်ႇ။ ၽြႃးဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ မီးၽုင်းတၶူဝ်းၼႃႇ၊ ယူႇၵႆၵႃႈႁိုဝ်ၵေႃႈယဝ်ႉဝႃႈ ပေႃးၽြႃးပဵၼ်ၸဝ်ႈႁဝ်း ၶႂ်ႈယိၼ်းၼႆၼႆႉ လႆႈယိၼ်းမူတ်းဝႃႈ မိူၼ်ၼင်ႇယူႇၸမ်မၼ်းၸဝ်ႈဝႃႈ။ ပေႃးဝႃႈမၼ်းၸဝ်ႈႁေႃးတြႃးၵေႃႈယဝ်ႉ ၶဝ်ၵေႃႈယႃႉ ၵူၺ်းၵေႃႈ ပိူဝ်ႈဢဝ်သတ်ႉထႃႇ ၼႂ်းႁႅင်းႁႃႈပိူင်ၼႆႉ မၼ်းလူဝ်ႇလႆႈမီးၼႃႇ။ ၼိုင်ႈ ႁႅင်းသတ်ႉထႃႇ၊ ၵွပ်ႈပိူဝ်ႈသတ်ႉထႃႇမၼ်းတူၵ်းယဝ်ႉၼႆလႄႈ ၼင်ႇႁိုဝ်လႄႈ သတ်ႉထႃႇမၼ်းတေၵိူတ်ႇ ၽြႃးပဵၼ်ၸဝ်ႈၵေႃႈ သမ်ႉပၼ်ႁႅင်း။ ပေႃးလႆႈယိၼ်းၵူဝ်ႇပႆႇၶွင်ၽြႃးပဵၼ်ၸဝ်ႈ ပၼ်ႁႅင်းယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ ဢမ်ႇလုၵ်ႉၵႂႃႇတၢင်းလႂ် ၼင်ႈၼႆလႄႈ သင်ႇသွၼ်ၶဝ်ဢႃႈ ႁေႃးတြႃးပၼ်ၶဝ်ဢႃႈ။ ပေႃးၶဝ်ႁေႃးတြႃးပၼ်ၶဝ် ၶဝ်ၵေႃႈတိုၼ်းၼင်ႈတြႃး ၵေႃႈထွမ်ႇဢႃႈ ၵမ်းၼႆႉ ပေႃးၶဝ်ထွမ်ႇ ၶဝ်ၵေႃႈဢဝ်ၺၢၼ်ႇပိင်ႇၺႃႇၶဝ် ထတ်းသၢင်တူၺ်းၼႂ်းၶေႃႈထမ်းတြႃး ၽြႃးပဵၼ်ၸဝ်ႈႁဝ်းႁေႃးၼၼ်ႉ ဢဝ်ႁဵတ်းလွင်ႈၵၢၼ် ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃၼၵိတ်ႉၸ ၼၼ်ႉၼႃႇ ၼႂ်းၵၢၼ်သၢမ်ဢၼ်ၼႆႉ ၵေႃႈႁဵတ်းၵၢၼ်မၼ်းၵႂႃႇ။ ပေႃးဢဝ်သတ်ႉထႃႇၼမ်းၼႃႈဢွၼ်ႁူဝ်ယဝ်ႉၼႆၵေႃႈ သွင်မႃးၼႆၵေႃႈ ဝီႇရိယ သတ်ႉထႃႇဢိၼ်ႇတရိယေႇ ပိၼ်ႇဢိၼ်ႇတရိယေႇ ဝီႇရိယဢိၼ်ႇတရိယေႇၼႆႉ ပိူၼ်ႈႁွင်ႉဝႃႈ ႁႅင်းဝီႇရိယ။ လွင်ႈတၢင်းၶတ်းၸႂ်ၵေႃႈ မီးမႃးႁင်းၽႂ်ႁင်းမၼ်းၼႃႇ။ ၵေႃႉလႂ်ၵေႃႉၼၼ်ႉၵေႃႈ ၶၢဝ်းယၢမ်းၼႆႉ မၼ်းပဵၼ်ၶၢဝ်းယၢမ်းလူဝ်ႇလပ်းလူဝ်ႇၼွၼ်းဝႃႈ။ ထိုင်ဝႃႈမၼ်းပဵၼ်တဵင်ႈၶိုၼ်းယူႇသေတႃႉၼႆၵေႃႈ ႁဝ်းလူဝ်ႇဢွၼ်ၵၼ်ႁဵတ်းၵၢၼ်တြႃး တေႃႇထိုင်မိူင်းလႅင်း တေႃႇထိုင်ပေႃးယဵၼ်သီႇ ၼႆႉၶိုဝ်းယဵၼ်သီႇ။ ပေႃးမိူဝ်ႈလႂ်လႆႈသဵင်ဢူၼ်သဵင်မေႃးမႃးယဝ်ႉ ထိုင်ၶၢဝ်းယၢမ်းႁဝ်းလူဝ်ႇတုင်းသွမ်းၵေႃႈ ႁဝ်းလူဝ်ႇလုၵ်ႉဝႆႉသုၵ်ႈၼႃႈ လူဝ်ႇၵႂႃႇတုင်းသွမ်းမႃးဝႃႈ။ ၶၢဝ်းယၢမ်းမိူဝ်ႈလဵဝ်ၼႆႉ ပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ မၼ်းဢမ်ႇမီးၽႂ်မႃးယႃႉမႃးၵဝ်းၼႆႉ ၵွပ်ႈပိူဝ်ႈလွင်ႈတၢင်းဝီႇရိယတူဝ်ၼႆႉၵေႃႈ ၵိူတ်ႇၶိုၼ်ႈမႃးယဝ်ႉလႄႈ ၵမ်းၼႆႉ သတိၼႆႉၵေႃႈ တိုၼ်ႇမႃးယူႇသေႇသေႇၼႃႇ။ ပေႃးၶဝ်တေလူင်တေလပ်းတေၼွၼ်းၼႆၵေႃႈ ၽြႃးပဵၼ်ၸဝ်ႈၶဝ်သမ်ႉ ႁေႃး ႁေႃးတြႃးပၼ်ၶဝ်ၼၼ်ႉၼႃႇ။ ၵူဝ်ၶဝ်လူင်လူင်လိုမ်းလိုမ်းၼၼ်ႉၼႃႇ။ ၵူဝ်ၶဝ်လူင်လူင်လိုမ်းလိုမ်းၼႆလႄႈ ယႃႇပေဝူၼ်ႉတၢင်းလင် ယႃႇပေဝူၼ်ႉတၢင်းၼႃႈ မိူၼ်ႁဝ်းႁေႃးၵူႈဝၼ်းၼႆႉ။ ပေႃးဝူၼ်ႉတၢင်းလင် မိူၼ်ၵူၼ်းတၢႆ၊ ပေႃးဝူၼ်ႉတၢင်းၼႃႈ မိူၼ်ၵူၼ်းၼွၼ်းလပ်း၊ တေဢမ်ႇဝူၼ်ႉသင်လႃးလႃးၼၼ်ႉ မိူၼ်ၼင်ႇၵူၼ်းတႃမွတ်ႇ။ ႁဵတ်းၵၢၼ်ဢၼ်လႂ်ၵေႃႈ ၶဝ်ႈၸႂ်ၵၢၼ်ဢၼ်ၼၼ်ႉ ပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ၶိုဝ်းႁဝ်းပေႃးမီးသတိတိုၼ်ႇ မၢင်ပွၵ်ႈႁဝ်းငဝ်လပ်းငဝ်ၼွၼ်းၸိူင်ႉၼႆၵေႃႈ လႆႈတိူၼ်သတိ လႆႈပၼ်သတိၵၼ်ၼၼ်ႉၼႃႇ။ ပေႃးဢမ်ႇၸႂ်ႈၵေႃႈ မၼ်းတေၼွၼ်း တေငဝ်လပ်း ယုၵ်းယုၵ်းယၵ်းယၵ်း တိၵ်းတိၵ်းဢဝ်လူး။ ပေႃးပိူၼ်ႈႁၼ်ႁဝ်း ႁဝ်းသမ်ႉတေဢၢႆပိူၼ်ႈၼၼ်ႉၼႃႇ။ ဢဝ်ႁဵတ်းတြႃးမႃးငဝ်လပ်းၵၼ်ၵူၺ်းၼႆၼၼ်ႉ။ လႄႈၵေႃႈ ဝႃႈၼႃႇ ႁႅင်းသမ်ႇမႃႇသတိ သတိဢိၼ်ႇတရိ သမႃႇထိဢိၼ်ႇတရိ လၢႆးၼင်ႈႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းၼင်ႈငေႃးပူၼ်ႉတီႈၵေႃႈ မၼ်းလီလူလီတူၺ်းၼၼ်ႉၼႃႇ။ တူၺ်းလွၵ်းၽြႃးပဵၼ်ၸဝ်ႈၼႆႉ တူၺ်းၽင်ႁၢင်ၽြႃးပဵၼ်ၸဝ်ႈဢႃႉ တူၺ်းပိူၼ်ႈၼင်ႈမႁႃႇပလိၼ်ႇလီလီ။ ပေႃးဢမ်ႇၼင်ႈမႁႃႇပလိၼ်ႇၼႆၵေႃႈ ပိူၼ်ႈဢဝ်ၶႃၶႂႃထပ်း ဝၢင်းၼိူဝ်ၶႃသၢႆႉ တၢင်ႇမၼ်းသုင်သုင်လူး ၽြႃးပဵၼ်ၸဝ်ႈၼႆႉ။ ၽြႃးပဵၼ်ၸဝ်ႈလႄႈ ဢဝ်တၢင်ႇတႅမ်ႇၼႆႉ ဢမ်ႇမီးလူး ဢမ်ႇလီတူၺ်း ႁဵတ်းၵေႃႈ မၼ်းဢမ်ႇမီးတီႈလႂ်ပိူၼ်ႈႁဵတ်း။ ၽြႃးပဵၼ်ၸဝ်ႈလႄႈ ၼင်ႈၼႆလႄႈ ၼင်ႈၶုပ်ႉၶဝ်ႇဢႃႉ။ ၽြႃးပဵၼ်ၸဝ်ႈ ႁႂ်ႈၼင်ႈ ၶႃယူဝ်းယူဝ်းၵေႃႈ မၼ်းဢမ်ႇမီး။ ၽြႃးပဵၼ်ၸဝ်ႈၼႆႉ ပိူၼ်ႈႁဵတ်းတီႈလႂ်ၵေႃႈ ပိူၼ်ႈဢဝ်ၶႃၼႆႉ ပေႃးဢမ်ႇၼင်ႈမႁႃႇပလိၼ်ႇၵေႃႈ ပိူၼ်ႈတိုၼ်းဢဝ်ၶႃၶႂႃမႃးတၢင်ႇၶႃသၢႆႉ ႁႂ်ႈမၼ်းသုင်သုင်။ ယဝ်ႉၵေႃႈ တူဝ်ၽြႃးပဵၼ်ၸဝ်ႈၵေႃႈ ၼင်ႈသိုဝ်ႈသိုဝ်ႈ ဢမ်ႇၶဵင်ႈပူၼ်ႉ။ ပေႃးၶဵင်ႈပူၼ်ႉၵေႃႈ ဢမ်ႇလီတူၺ်းၽြႃးၵေႃႈ တူၺ်းလူး။ ပေႃးယၢၼ်းပူၼ်ႉၵေႃႈ ပဵၼ်ၽြႃးလင်ၶူတ်ႉပႅတ်ႈယဝ်ႉဢႃႉ။ ၵူၼ်းႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸင်ႇဝႃႈ ဢမ်ႇၶဵင်ႈဢမ်ႇယၢၼ်းၼႃႇ ယူႇလႄႈ ႁဝ်းတူၺ်းၽြႃးသပႆႇ။ ၽြႃးပဵၼ်ၸဝ်ႈၵေႃႈ ၼႃႈသဝ်ႈၼႃႈမွင်ၵေႃႈဢမ်ႇမီး၊ ၽြႃးပဵၼ်ၸဝ်ႈ တေႁႆႈၵေႃႈဢမ်ႇမီး၊ ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈၵေႃႈ ႁဝ်းယႃႇပေၼႃႈတူႇ။ ပေႃးႁဝ်းႁဵတ်းၵၢၼ်တြႃးၼႆၵေႃႈ မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုၼ်ႈ ၶႂ်ႈၵေႃႈ ႁဝ်းယႃႇပေမီးၼႃႈဝိတ်ႉၼႃႈဝဵဝ်ႈ ႁူမ်ၸူမ်းတႃႇတေႁပ်ႉမၼ်းသေႇသေႇ တြႃးၼႆႉ။ ဢၼ်ၼႆႉပိူၼ်ႈႁွင်ႉဝႃႈ သမႃႇထိဢိၼ်ႇတရိယေႇ ပိၼ်ႇဢိၼ်ႇတရိယေႇၼႆႉ။ ၵမ်းၼႆႉ ပေႃးပဵၼ်ၼၼ်မႃး ၼိုင်ႈ သတ်ႉထႃႇ၊ သွင် ဝီႇရိယ၊ သၢမ် သတိ၊ သီႇ သမႃႇထိ မၼ်းၼႃႇ သၢမ်ဢၼ်သီႇဢၼ်ၼႆႉ။ ၵမ်းၼႆႉ ႁႃႈ ပိင်ႇၺႃႇ။ ပေႃးဝႃႈမၼ်းမၼ်ႈယဝ်ႉၼႆၵေႃႈ ဢဝ်ပိင်ႇၺႃႇ ဝူၼ်ႉထတ်းသၢင်တူၺ်း တီႈၶေႃႈထမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးပၼ်ၼၼ်ႉၼႆၵေႃႈ ၶဝ်ၵေႃႈဢွၼ်ၵၼ်ၼႆလႄႈ ၽြႃးပဵၼ်ၸဝ်ႈၵေႃႈ ၶဝ်ယူႇၵူႈတီႈၵူႈတၢင်း ယူႇၵူႈၽင်ႇၵူႈၽၢႆႇ ယူႇၵူႈၸွၵ်းၵူႈၸႄႈ မၼ်းယူႇၽွမ်ႉၵၼ်ၸိူင်ႉၼႆသေတႃႉၼႆၵေႃႈ ၽြႃးပဵၼ်ၸဝ်ႈႁေႃးသင်ၵေႃႈ ၶဝ်လႆႈယိၼ်းမူတ်းမူတ်း။ ဢၼ်ႁိမ်းႁွမ်းၼႆႉ ဢမ်ႇလႆႈယိၼ်းဢႃႈ၊ လႆႈယိၼ်းသဵင်ၽြႃးပဵၼ်ၸဝ်ႈ ဢၼ်ႁေႃးတြႃးၼႆႉၵူၺ်း။ ပေႃးပဵၼ်ၼၼ် ၶဝ်ၵေႃႈဢဝ်ၺၢၼ်ႇပိင်ႇၺႃႇၶဝ် ဝူၼ်ႉႁဵတ်းၵၢၼ်တြႃးၵႂႃႇ၊ ဢဝ်သတ်ႉထႃႇ ယုမ်ႇယမ်ၼိူဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၵေႃႈ တတ်းပႅတ်ႈဝိၸိၵိတ်ႉသႃႇ လွင်ႈတၢင်းႁၼ်ၽိတ်း။ ပေႃးဝိၸိၵိတ်ႉသႃႇ လွင်ႈတၢင်းႁၼ်ၽိတ်း တူၵ်းၵႂႃႇယဝ်ႉၼႆၵေႃႈ ဢတ်ႉတတိတ်ႉထိၵေႃႈ ၶၢတ်ႇတၢင်းလင်။ ပေႃးဢတ်ႉတတိတ်ႉထိ ၶၢတ်ႇတၢင်းလင်ၵေႃႈ ၶၢမ်ႈပူၼ်ႉၵႂႃႇတၢင်းပုၼ်ႉဢႃႈ ၵႃႇမေႃးၶပုၼ်ႉဢႃႈ တူၵ်းပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇ။ ပထမဢွၼ်တၢင်းမၼ်းၼႃႇ။ လိူဝ်သေၼၼ်ႉ ၵေႃႉလႂ်ၵေႃႉၼၼ်ႉၵေႃႈ ႁဵတ်းၵၢၼ်တြႃး ၵျၢင်ႉတိုဝ်းၵမ်တြႃးၵႂႃႇ မၢင်ၵေႃႉၵေႃႈ ၶိုၼ်ႈၵမ်းလဵဝ်ၵၼ် သွင်သၢမ်မၢၵ်ႈ၊ မၢင်ၵေႃႉၶိုၼ်ႈသွင်မၢၵ်ႈသၢမ်မၢၵ်ႈ ၶိုၼ်ႈၵမ်းလဵဝ်ၵၼ်ၵေႃႈမီး။ ၼႆႉ ပေႃးထိုင်ၶိင်ႇၶၢဝ်းယၢမ်းၼႆႉ ၽြႃး ပေႃးဝႃႈမၼ်းထုၵ်ႇတီႈလႆႈ မၼ်းတေပဵၼ်ယူႇၼႆ ၽြႃးပဵၼ်ၸဝ်ႈၵေႃႈ တိုၼ်းတၢမ်တူဝ်မၼ်းၸဝ်ႈလႄႈ မႃးႁွင်ႉလုၵ်ႈၵမ်းလဵဝ်ဢႃႈ။ ႁွင်ႉႁဵတ်းၵၢၼ်တြႃးၵမ်းလဵဝ် ယူႇလႄႈ ပေႃးယၢမ်းမိူဝ်ႈၵၢပ်ႈၽြႃးပဵၼ်ၸဝ်ႈၼႆႉ မၼ်းၵၢမ်ႇလီတႄႉတႄႉၼႆၵူၺ်းၵႃႈႁဝ်းဢႃႈ။ ပေႃးတေမႃးထၢမ်ၵၢပ်ႈပၢၼ်ၽွင်းယၢမ်းလဵဝ်လူး ၵၢမ်ႇႁၢႆႉ မၼ်းၵၢမ်ႇႁၢႆႉၼင်ႇၵဝ်ႇ ႁဝ်းၵေႃႈၵၢမ်ႇလီၼင်ႇၵဝ်ႇ။ ဢၼ်လႂ်ၵေႃႈ ႁဝ်းႁဵတ်းဝႆႉၼႆႉ မၼ်းၽိတ်း ဝၼ်းၼိုင်ႈ ဝၼ်းၼိုင်ႈၵေႃႈ ႁဝ်းတေထူပ်းၵႂႃႇ ဝူင်ႈၼိုင်ႈ ဝူင်ႈၼိုင်ႈ ႁဝ်းတေထူပ်းဢႃႈ တြႃး လိူၼ်ၼိုင်ႈ လိူၼ်ၼိုင်ႈၵေႃႈထူပ်းဢႃႈ၊ ပီၼိုင်ႈ ပီၼိုင်ႈၵေႃႈတေထူပ်းဢႃႈ၊ ၸၢတ်ႈၼိုင်ႈ ၸၢတ်ႈၼိုင်ႈၵေႃႈထူပ်းဢႃႈ။ ၵူၺ်းၵႃႈ ပေႃးႁဝ်းသမ်ႉတေမွင်းႁိုင်ၵႆၵႂႃႇတိၵ်းတိၵ်းၼႆၵေႃႈ ဢမ်ႇၶိုၵ်ႉၼင်ႇၵဝ်ႇ။ ၵူၺ်းၵႃႈ ႁဝ်းလူဝ်ႇႁဵတ်းတႄႉတႄႉ ႁဵတ်းမၼ်ႈမၼ်ႈ။ ဢမ်ႇၸႂ်ႈဝႃႈ ပွၵ်ႈၼႆႉတႄႉ ဢဝ်ဝႆႉၵွၼ်ႇၼႃႇ၊ ပွၵ်ႈတေမႃးၵေႃႈ ႁဵတ်းၵႃႈၼႆ။ ဢူဝ်း ပွၵ်ႈတေမႃးၼႆႉ မၼ်းၸႂ်ႉၶၢဝ်းယၢမ်းပဵၼ်ထႅင်ႈပီၼိုင်ႈၼႃႇ။ တႃႇႁဝ်းတေမီးပၢင်တြႃးၼႆႉ ပီၼိုင်ႈပွၵ်ႈၵေႃႈ ဢမ်ႇငၢႆႈငၢႆႈၼေႃႈ။ သမ်ႉမႃးပႂ်ႉပွၵ်ႈတေမႃးၼႆႉ ပဵၼ်ပီၼႆ ႁဝ်းတေတၼ်းထိုင်ၵေႃႈ ဢမ်ႇတၼ်းထိုင်ၵေႃႈ ဢမ်ႇႁူႉ။ မၼ်းၵႆၵႂႃႇတိၵ်းတိၵ်းၵၼ်ၼႃႇ။ မိူဝ်ႈၽုၵ်ႈမႃးၵွၼ်ႇၼႆႉ ႁဵတ်းၵႂႃႇႁဵတ်းမႃးၼႆႉ ပၢတ်ႈၼႃႈမႃးၵွၼ်ႇၵေႃႈ ႁဵတ်းၵႂႃႇႁဵတ်းမႃး၊ လိူၼ်ၼႃႈမႃးၵွၼ်ႇၵေႃႈ ႁဵတ်းၵႂႃႇႁဵတ်းမႃး၊ ပီၼႃႈမႃးၵွၼ်ႇၵေႃႈ ႁဵတ်းၵႂႃႇႁဵတ်းမႃး၊ ၸၢတ်ႈၼႃႈမႃးၵွၼ်ႇ။ တၢင်းၶတ်းၸႂ်ႁဝ်းသမ်ႉဢမ်ႇမီး၊ ႁဝ်းသမ်ႉ မုင်ႈမွင်းႁႂ်ႈမၼ်းပဵၼ်ၼႃႈႁဝ်းတိၵ်းတိၵ်းတႄႉ မၼ်းၵႆႁဝ်းတိၵ်းတိၵ်း။ ၵူၺ်းၵႃႈ ႁဝ်းလူဝ်ႇႁဵတ်း လူဝ်ႇမုင်ႈမွင်း ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈသင် ႁဵတ်းၵႂႃႇမၢၼ်ႇမၢၼ်ႇ မျၢတ်ႈၵေႃႈ ယႃႇပေႁႂ်ႈသုမ်း။ မိူဝ်ႈတူဝ်ၸဝ်ႈၵဝ်ႇႁဵတ်းလႆႈ ႁဵတ်းတိၵ်းတိၵ်းဢႃႈ။ မိူဝ်ႈမီးႁႅင်း ႁဵတ်းတိၵ်းတိၵ်း၊ မိူဝ်ႈမီးၸႂ် ႁဵတ်းတိၵ်းတိၵ်း။ ယႃႇပေၵူဝ်မၼ်းယွမ်း ၼမ်ၵိုဝ်ႈၵေႃႈ မၼ်းလီၵႃႈၼၼ်ႉ။ မၼ်းဢမ်ႇႁၢႆလၢႆၵႂႃႇတၢင်းလႂ် ဢၼ်ႁဝ်းႁဵတ်းၵၢၼ်တြႃးၼႆႉ။ ယႃႇပေထၢင်ႇဝႃႈ ႁဝ်းႁဵတ်းၼႆႉ မၼ်းတေႁၢႆၵႂႃႇလွၵ်းႁွၵ်ႇလၢႆလၢႆ ဢမ်ႇၸႂ်ႈ။ မၼ်းတေၵဵပ်းသိမ်းႁွမ်ဝႆႉပၼ်ႁဝ်းဢႃႈ။ ပေႃးဝၼ်းၼိုင်ႈမႃးၼႆႉ ပေႃးထၢတ်ႈတြႃးမၼ်းမႃးတႄႉတႄႉၼႆႉ မွၵ်ႈ 5 မိၼိတ်ႉၵေႃႈ ၸဵပ်းၵမ်းလဵဝ်ဢႃႈ။ ပေႃးပဵၼ်ၼၼ်မႃးၼႆႉ ဢၼ်ႁဝ်းႁဵတ်းမႃး ၶၢဝ်းယၢမ်းႁိုင်ၼႆႉ မၼ်းတေဢဝ်မႃးပေႉတူဝ်ပေႉၸႂ်လႆႈ။ ပေႃးဢၼ်ၵဝ်ယၢမ်ႈၼင်ႈမႃး 2 3 4 5 ၸူဝ်ႈမူင်း 7-8 ၸူဝ်ႈမူင်းၵေႃႈ ႁဵတ်းမႃးယဝ်ႉ၊ ဢၼ်ၼႆႉ ၵဝ်တေမႃးၵၢၼ်ႉၼႂ်းၸူဝ်ႈမူင်းၼႆႉ မၼ်းၸႂ်ႈလၢႆးမၼ်းယဝ်ႉဢႃႈ၊ မၼ်းၵေႃႈပဵၼ်ႁႅင်းႁဝ်းၵႂႃႇတၢင်းၼႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းဝႃႈ ၼႂ်းလွင်ႈတၢင်းၵၢၼ် ဢၼ်ႁဝ်းထုၵ်ႇလီႁဵတ်းတႄႉတႄႉၼႆႉ လွင်ႈၵၢၼ်ဝိပသ်သၼႃႇ လွင်ႈၵၢၼ်ဢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈ ပေႃးႁဝ်းဢမ်ႇၶတ်းၸႂ်ဝႆးဝႆး ၼႂ်းၽဝၸၢတ်ႈပၢၼ်ၼႆႉ ၼႂ်းမိူဝ်ႈႁဝ်းယင်းတူဝ်တၼ်း ယင်းတိုၵ်ႉမီးႁူလီတႃလီယူႇၸိူင်ႉၼႆ ပေႃးပဵၼ်ၼၼ်မႃးၼႆ ၸၢတ်ႈတၢင်းၼႃႈၼႆႉ ႁဝ်းတေလႆႈထူပ်းၽေးၽႆး ၼမ်လိူဝ်ၼႆႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈ။ ယႃႇပေထၢင်ႇဝႃႈ ၸၢတ်ႈၼႆႉတႄႉ ႁဝ်းယူႇတီႈလႂ်ၵေႃႈ ဢမ်ႇမူၼ်ႈသိူဝ်း လႆႈပၢႆႈ လႆႈၶၢႆႉ လႆႈၼီ လႆႈထူပ်းၽေးသၽႃႇဝ လႆႈထူပ်းၽေးၸဝ်ႈၽေးၶုၼ် လႆႈထူပ်းၽေးယေႃးၵႃႇတၢင်းပဵၼ်။ ပေႃးၸၢတ်ႈတေမႃးတႄႉ ၵဝ်တေလီလိူဝ်ၼႆႉ လီသေဢွၼ်တၢင်း လိူဝ်သေၵဝ်ႇၵႂႃႇၼႆႉ ဢမ်ႇပဵၼ်ဝႃႈ သမ်ႉႁၢႆႉလိူဝ်ၼႆႉထႅင်ႈဝႃႈ တႃႇတေလႆႈထူပ်းၽေးၽႆးတၢင်းၼႃႈၼၼ်ႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ၽေးၽႆးတၢင်းၼႃႈၼႆႉ မၼ်းတေဢမ်ႇမႃးတၼ်းႁဝ်းၼႆၵေႃႈ ႁဝ်းလူဝ်ႇတၼ်းမၼ်းဢွၼ်တၢင်း။ တႃႇတေတၼ်းမၼ်းဢွၼ်တၢင်းလႆႈၼၼ်ႉၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉႁႂ်ႈသဵင်ႈ ယႃႇပေသေလၢႆ။ ဢမ်ႇၸႂ်ႈဝႃႈ ႁဝ်းၸုၼ်ႉၼႆ မၼ်းတေသုမ်းၵႂႃႇသဵင်ႈသဵင်ႈ မၼ်းတေႁၢႆလၢႆၵႂႃႇလႄႈ ဢမ်ႇမီးတီႈယုပ်ႈတီႈၵမ် ဢမ်ႇၸႂ်ႈ။ ဢၼ်ႁဝ်းၸုၼ်ႉၽႃႈဝၢင်းၼႆႉ ႁဝ်းၸုၼ်ႉၼမ်လၢႆၵိူဝ် ၼမ်ၵိူဝ်ၵေႃႈလီၵႃႈၼၼ်ႉ မၼ်းသမ်ႉၶိုၼ်းတေၵႂႃႇၵဵပ်းသိမ်းဝႆႉပၼ်ႁဝ်းတၢင်းၼႃႈ။ ဢၼ်ႁဝ်းလႆႈၸုၼ်ႉၽႃႈဝၢင်းၼႆႉ မၼ်းဢမ်ႇႁၢႆလၢႆၵႂႃႇတၢင်းလႂ်။ ၵွပ်ႈပိူဝ်ႈၼၼ်ၼႃႇ ယႃႇပေႁၵ်ႉတူဝ်ၵူဝ်တၢႆၼၼ်ႉၼႃႇ။ ဢလၢင်းႁဝ်းၵေႃႈ ပဵၼ်တူဝ်ႁဝ်းၼၼ်ႉၼႃႇ။ ဢဝ်တူဝ်ႁဝ်းပဵၼ်ဢလၢင်းမၼ်း။ ႁတ်းၸုၼ်ႉ ႁတ်းၽႃႈ ႁတ်းဝၢင်းလႆႈ။ မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ် ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ။ တူဝ်ႁဝ်းၸွင်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ၼင်ႇႁဝ်းပေႃးတေပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၼၼ်ႉ ဝႃႈၼၼ် ႁဝ်းၸင်ႇတေသပ်းလႅင်းၵၼ်ဝႃႈ ၵွပ်ႈပိူဝ်ႈသင်ၼႆ မၼ်းဢမ်ႇၸႂ်ႈတူဝ်ႁဝ်း။ ၵွပ်ႈပိူဝ်ႈမိူဝ်ႈပူၼ်ႉမႃး ႁဝ်းသမ်ႉဝႃႈပဵၼ်တူဝ်ႁဝ်း ၵေႃႈလႄႈ ႁဝ်းသမ်ႉမႃးၽိုၵ်းဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ၼႆႉ မၼ်းပဵၼ်ဢၼတ်ႉတ။ တေႃႇထိုင်ႁဝ်းပေႃးယုမ်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈလႆႈႁတ်းမႃး ႁဝ်းၵေႃႈလႆႈဢမ်ႇၶႂ်ႈၽိုၼ်ႉၶႂ်ႈၼိုင်မႃး။ ဢၼ်ႁဝ်းၶႂ်ႈၽိုၼ်ႉၶႂ်ႈၼိုင်ၼႆႉ ၵွပ်ႈပိူဝ်ႈႁဝ်းယုမ်ႇဝႃႈပဵၼ်တူဝ်ႁဝ်း ႁဝ်းၶႂ်ႈၽိုၼ်ႉတိၵ်းတိၵ်း ၶႂ်ႈၼိုင်တိၵ်းတိၵ်းဢႃႈ ၶႂ်ႈၵူဝ်မၼ်းတိၵ်းတိၵ်းဢႃႈ။ ဢၼ်ႁဝ်းယုမ်ႇယမ်ဝႃႈပဵၼ်ၸႂ်ႁဝ်းၼႆႉ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်မၼ်းႁႅင်းၶိုၼ်ႈ ႁႅင်းၶိုၼ်ႈၼႆ ၸႂ်တၢႆ ပေႃးၶႂ်ႈၵိူတ်ႇ ၶႂ်ႈၵိူတ်ႇပဵၼ်ၵမ်း ပဵၼ်ၵမ်းၼၼ်ႉ ၼႆႉ ပေႃးမႃးထတ်းသၢင်တူၺ်းၸႂ်ၼႆႉ ၸႂ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ ၸွင်ႇႁဝ်းၸင်ႇၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႆႉ ၸွင်ႇမၼ်းတဵမ်ထူၼ်ႈ မၼ်းတဵမ်ထူၼ်ႈ ပေႃးမၼ်းတဵမ်ထူၼ်ႈၼႆႉ ၸွင်ႇမၼ်းၸႂ်ႈၶွင်ႁဝ်းလႃႇ ၸႂ်ဢၼ်ဝႃႈၼၼ်ႉ မၼ်းၸႂ်ႈ ပေႃးမၼ်းၸႂ်ႈၼႆႉ မၼ်းပဵၼ်သင်ဢႃႈ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆ ဝူၼ်ႉၵႂႃႇလီလီၵေႃႈ ဢမ်ႇၸၢင်ႈပိုင်ႈဢိင်လႆႈတႄႉလူး ၸႂ်ၼႆႉ။ ဢၼ်ဝူၼ်ႉၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼႆႉ ဢမ်ႇတဵမ်မိူၼ်ဢၼ်ၵၢင်ၸႂ်ၸဝ်ႈၵဝ်ႇ ၶႂ်ႈဝူၼ်ႉၶႂ်ႈပဵၼ်လူးၼႆ။ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇၵူဝ်တၢႆဢႃႈ။ မၢင်ပွၵ်ႈ ပေႃးႁဵတ်းၵၢၼ်တြႃးၼႆႉ ပေႃးမၼ်းၸဵပ်းမႃးၼႆ ဢလူဝ်း ၵဝ်တေတၢႆတႄႉယူဝ်ႉ ပေႃးတၢႆၼႆ တေႁဵတ်းႁိုဝ်ၼႆ ပီႈၵဝ်ၼွင်ႉၵဝ်ၵေႃႈဢမ်ႇမီး သမ်ႉဢမ်ႇၸႂ်ႈႁိူၼ်းၵဝ် သမ်ႉမႃးတၢႆၼႆ ၽႂ်တေ ပိူၼ်ႈတေႁဵတ်းၵဝ်ၸိုဝ်ႈၵေႃႈဢမ်ႇႁူႉၼႆ သမ်ႉၵူဝ်ပႅတ်ႈယဝ်ႉၼႆ။ ၵေႃႈၼႆ ပေႃးႁူႉမႃးၼႆ ၼႆႁဝ်းဢမ်ႇၵူဝ်ဢႃႈ။ တၢႆၼႂ်းတြႃးၼႆႉ မၼ်းဢမ်ႇလီၵူဝ်။ ပေႃးပဵၼ်ၼၼ် ႁဝ်းၵေႃႈလႆႈႁတ်းၸုၼ်ႉဢႃႈ ၸႂ်ၼႆႉ။ ပေႃးႁဝ်းယင်းထၢင်ႇဝႃႈပဵၼ်ၸႂ်ႁဝ်းၸိူင်ႉၼႆ ႁဝ်းဢမ်ႇႁတ်းၸုၼ်ႉ ႁဝ်းၵေႃႈၵူဝ်တၢႆဢႃႈ တီႈတီႈ။ ပေႃးႁူႉဝႃႈမၼ်းဢမ်ႇၸႂ်ႈၶွင်ႁဝ်းၵေႃႈ ႁဝ်းၵေႃႈႁတ်းၽႃႈဝၢင်းမႃးလႆႈ။ ၵေႃႈၼႆ သၢမ်မႃးၼႆႉ ၵူၼ်းႁဝ်းၼႆႉ ယူႇၸွမ်းဢၼ်လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း။ ၶႂ်ႈပျေႃႇ ၶႂ်ႈမူၼ်ႈ ၶႂ်ႈသိူဝ်း၊ ၶႂ်ႈယူႇပျေႃႇၵိၼ်ပျေႃႇ၊ ၶႂ်ႈယူႇလီၵိၼ်လီ၊ ၶႂ်ႈယူႇသိူဝ်းသႃႇ၊ ၶႂ်ႈယူႇဢၼ်တီႈၵတ်းယဵၼ်ၼႃႇ၊ ၵေႃႉလႂ်ၵေႃႈ မုင်ႈမွင်းသေၼၼ်ႉၼႃႇ။ ၵူၺ်းၵႃႈ တီႈဢၼ်တူဝ်ၸဝ်ႈၵဝ်ႇ မုင်ႈမွင်းသေၼၼ်ႉၼႆႉ ၸွင်ႇမၼ်းပဵၼ်ႁိုဝ် မၼ်းဢမ်ႇပဵၼ်။ ၵမ်းၵေႃႈလီ ၵမ်းၵေႃႈၸႃႉ၊ ယူႇတီႈလႂ်ၵေႃႈ ဢမ်ႇၵတ်းယဵၼ်သၢမ်းသႃႇ။ မၢင်ပွၵ်ႈ ႁဵတ်းႁဵတ်းႁႃႁႃမႃး ၵႃႈၸူဝ်ႈႁဝ်းတေလႆႈမႃး ဢုတ်ႉၸႃႇၶူဝ်းၶွင် ရတၼႃႇ ၵႃႈၸူဝ်ႈႁဝ်းတေလႆႈၶဝ်ႈၽၵ်းယိူဝ်ႈမႃးၼႆႉ ပေႃးလႆႈမႃးၼႆႉ ႁႂ်ႈမၼ်းယဝ်ႉၼႆၼႃႇ။ ဢၼ်ၼႆႉၵေႃႈလူဝ်ႇသိုဝ်ႉ ဢၼ်ၼႃႈၵေႃႈလူဝ်ႇသိုဝ်ႉ ၽိၵ်ႉလူဝ်ႇသိုဝ်ႉ ၵိူဝ်လူဝ်ႇသိုဝ်ႉ ၶွၼ်ႇႁႆႈ ၶွၼ်ႇသူၼ် ၶွၼ်ႇၼႃးၵေႃႈလူဝ်ႇပၼ်၊ ၶွၼ်ႇၸဝ်ႈ ၶွၼ်ႇၶုၼ်ၵေႃႈလူဝ်ႇပၼ်၊ ၶွၼ်ႇၵူၼ်းၵေႃႈလူဝ်ႇပၼ်၊ ၶွၼ်ႇလူႇၶွၼ်ႇတၢၼ်း ၶွၼ်ႇၼီႈပိူၼ်ႈၵေႃႈလူဝ်ႇသၢႆးၼႃႇ၊ မၼ်းလိူဝ်သင်သေဢိတ်းဢႃႈ။ တေႃႈတႄႉ လိူဝ်မွၵ်ႈၵိူဝ်ၵူၺ်း ဢမ်ႇႁူႉဝႃႈ ပၢၵ်ႇပုၼ်ႈၼႆႉ လိူဝ်မွၵ်ႈၼိုင်ႈပုၼ်ႈႁိုဝ်။ ပေႃးဢမ်ႇႁဵတ်းၵေႃႈ သမ်ႉဢမ်ႇလႆႈ၊ ပေႃးထိုင်ၶၢဝ်းယၢမ်းမႃး သမ်ႉလူဝ်ႇတႄႇတင်း ပဵၼ်ၸိူင်ႉၼႆတိၵ်းတိၵ်းၼႃႇ။ ၸွင်ႇဝႃႈပဵၼ်ၵူၼ်းမီးၼမ်ၵေႃႈ တုၵ်ႉၶၼမ်ဢႃႈ၊ ဢမ်ႇၸႂ်ႈဝႃႈ ႁၼ်ပိူၼ်ႈမီးၼမ်ၼႆ ပိူၼ်ႈပျေႃႇ ဢမ်ႇၸႂ်ႈ၊ ပိူၼ်ႈၵေႃႈတုၵ်ႉၶမိူၼ်ပိူၼ်ႈၼၼ်ႉၼႃႇ။ ႁၼ်ႁဝ်းမီးၵႄႇၵေႃႈ ႁဝ်းတုၵ်ႉၶၵႄႇမိူၼ်ႁဝ်းၼၼ်ႉၼႃႇ။ ၸွင်ႇဝႃႈ ဢၼ်လႂ်ၵေႃႈ မၼ်းသၢမ်းသႃႇ ဢၼ်လႂ်ၵေႃႈ မၼ်းၵတ်းယဵၼ်ၼႆ မုၼ်ၸဝ်ႈၵေႃႈ သမ်ႉတုၵ်ႉၶၼင်ႇၵဝ်ႇ။ မၼ်းၸႂ်ႈဝႃႈ မုၼ်ၸဝ်ႈၵေႃႈ ဢမ်ႇတုၵ်ႉၶၼင်ႇၵဝ်ႇ။ မုၼ်ၸဝ်ႈ ဢၼ်ႁဝ်းလႆႈႁၼ်ယူႇ ၽွင်းယၢမ်းလဵဝ် ဢၼ်တူင်ႉတိုၼ်ႇယူႇမိူဝ်ႈလဵဝ်ၵေႃႈ ၵွပ်ႈပိူဝ်ႈမုၼ်ၸဝ်ႈ။ ပေႃးယၢမ်းမိူဝ်ႈ ၵူၼ်းဝၢၼ်ႈၵူၼ်းၶူင်ႇ ပိူၼ်ႈတူပ်းၽေးတူပ်းၽႆးမႃးၼႆၵေႃႈ လႆႈဢွၼ်ၵၼ်ၸွႆႈလိူဝ်ၸွႆႈထႅမ်ၵႂႃႇ။ ဢမ်ႇလႆႈယူႇလၢႆၼၼ်ႉၼႃႇ။ ၼႆႉၵေႃႈ မၼ်းတုမ်ႉတိူဝ်ႉၵၼ်ၵႂႃႇသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈၶႂ်ႈႁၼ်ပျေႃႇမူၼ်ႈသိူဝ်းၼၼ်ႉၼႃႇ၊ ၵွပ်ႈပိူဝ်ႈၶႂ်ႈပၢႆႈတုၵ်ႉၶ ၵူၺ်းၵႃႈ ပၢႆႈၸိူင်ႉၼႆၵေႃႈ ဢမ်ႇပူၼ်ႉ၊ မၼ်းႁႃလွၵ်းလၢႆးမၼ်းဢမ်ႇၸႂ်ႈၼၼ်ႉၼႃႇ။ ၵွပ်ႈပိူဝ်ႈသင်လႃႇ၊ တုၵ်ႉၶၼႆႉ မိူၼ်ငဝ်းလႅၼ်ၸွမ်းၵူၼ်ႈႁဝ်းဢႃႈ၊ ႁဝ်းၶႂ်ႈပၢႆႈၸိူင်ႉၼႆၵေႃႈ ပၢႆႈဢမ်ႇပူၼ်ႉ။ ပေႃးပၢႆႈဢမ်ႇပူၼ်ႉၼႆ တေႁဵတ်းႁိုဝ်ဢႃႈ၊ တေလႆႈႁဵၼ်းႁူႉယူႇၸွမ်းမၼ်းၼႃႇ။ ၼင်ႇႁိုဝ်မၼ်းတေႁၼ်မၼ်းဝႆးဝႆးၼၼ်ႉ လူဝ်ႇမၼ်းၼင်ႈတြႃးၼႃႇၼေႃႈ။ ပေႃးႁဝ်းဢမ်ႇၼင်ႈတြႃးၼႆ ႁဝ်းဢမ်ႇႁၼ်။ ႁဝ်းထူပ်းၵေႃႈ ႁဝ်းၵေႃႈလိုမ်းဢႃႈ၊ ႁဝ်းဝၵ်ႉတီႈလႂ် တဝ်ႈတီႈလႂ်ၵေႃႈ ႁႂ်ႈမၼ်း သုၶသိူဝ်းသႂ်ဢႃႈ ၵႂႃႇၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၼႃႇ။ ဝၵ်ႉတီႈလႂ် တဝ်ႈတီႈလႂ်လႄႈၵေႃႈ ဢဝ်ဝႆႉၵွၼ်ႇ၊ ၸိုၵ်းတီႈလႂ်ၵေႃႈ ဢဝ်ဝႆႉၵွၼ်ႇ၊ သၵ်းသႃၵႂႃႇၸူဝ်ႈၶၢဝ်းၼႃႇ။ ၵေႃႈၼႆ ပေႃးမႃးႁဵတ်းၵၢၼ်တြႃးၼႆ ပေႃးႁဝ်းမႃးၽိုၵ်းဝႆႉယဝ်ႉၼႆၸိုင် ႁဝ်းႁဵၼ်းႁူႉယူႇၸွမ်းတုၵ်ႉၶလႆႈၼၼ်ႉ ၵွပ်ႈပိူဝ်ႈၼႂ်းလူၵ်ႈလေႃးၵလူင်ၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼၼ်ႉၼႃႇ။ ၵေႃႈၼႆ ပေႃးမၼ်းၼင်ႇဢဝ် မၼ်းႁၼ်ၵဝ်မႃးယဝ်ႉလူး။ ပေႃးမၼ်းႁၼ်ၵဝ်ၼႆ မၼ်းဢမ်ႇႁၼ်ၽႂ် ဢမ်ႇႁၼ်ပိူၼ်ႈဢႃႈ။ ဢၼ်မၼ်းႁၵ်ႉၼႃႇမိူဝ်ႈလဵဝ်ၼႆႉၼႆၵေႃႈ တေလႆႈၸုၼ်ႉ မၼ်းဢမ်ႇၸႂ်ႈၶွင်ၶဝ်တႄႉဝႃႈၼႆၼႆ။ ၵေႃႈၼႆ ပေႃးႁတ်း ဢၼ်ႁၵ်ႉၼႃႇၼႆႉ မၼ်းယင်းႁတ်းၸုၼ်ႉၼႆၵေႃႈ မၼ်းၵေႃႈႁႃတီႈဝႃႈမၼ်းဢမ်ႇမီးဢႃႈ။ လွင်ႈတၢင်းယိူၼ်ႉ လွင်ႈတၢင်း တႃႇတေပွႆႇဝၢင်းမၼ်းလႆႈၼၼ်ႉ ၸင်ႇဝႃႈပဵၼ်ဢႃႇသႃႇၼီႇၵေႃႉၼိုင်ႈဢႃႈ။ ၵေႃႉၸၢႆးႁတ်းႁၢၼ်ၼႃႇ၊ မၼ်းဢမ်ႇၸႂ်ႈဝႃႈပဵၼ်ၽူႈယိင်းၽူႈၸၢႆးလူး ဢႃႇသႃႇၼီႇၼႆႉ။ ၽူႈယိင်းႁဵတ်းၵေႃႈႁတ်းႁၢၼ်၊ ၽူႈၸၢႆးႁဵတ်းၵေႃႈႁတ်းႁၢၼ်။ ပုရိသၼႆႉၵေႃႈ မၼ်းဢမ်ႇဝႃႈပဵၼ်ၽူႈယိင်းၽူႈၸၢႆးဢႃႈ၊ ၽူႈယိင်းၵေႃႈပဵၼ်ပုရိသ ပေႃးႁတ်းႁၢၼ်၊ ပုရိသထမ်ႇမသႃႇရထီႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢႃႇသႃႇၼီႇလႄႈသင် ပုရိသလႄႈသင်ၼႆႉ မၼ်းပဵၼ်ၵေႃႉဢၼ် သမ်ႉၶိုၼ်းတူၺ်းတၢင်းႁၼ်ၽိတ်းၸဝ်ႈၵဝ်ႇ၊ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ။ ပေႃးႁူႉဝႃႈမၼ်းႁၵ်ႉၼႃႇလိူဝ်တူဝ်ၸဝ်ႈၵဝ်ႇၼႆႉ ပေႃးတူၺ်းၵႂႃႇတူၺ်းမႃး ၸွင်ႇပိုင်ႈဢိင်လႆႈတႄႉ၊ ၸွင်ႇမၼ်းပဵၼ်ၶွင်ၸဝ်ႈၵဝ်ႇတႄႉ၊ ဢမ်ႇပဵၼ်။ ဢၼ်ႁၵ်ႉယူႇမိူဝ်ႈလဵဝ်ၼႆႉၵေႃႈ တေလႆႈပွႆႇၼႃႇ၊ တေလႆႈၽႃႈဝၢင်းၼႃႇ။ ႁဝ်းလႆႈႁၵ်ႉမၼ်း မၼ်းဢမ်ႇႁၵ်ႉႁဝ်း၊ တေလႆႈၽႃႈဝၢင်းၼႃႇ။ ၽွမ်ႉတႃႇတေၽႃႈဝၢင်းလႆႈယူႇယဝ်ႉၼႆ။ ဢၼ်ၼႆႉၵေႃႈ ပွင်ႇဝႃႈ ပဵၼ်ၽူႈဢၼ်မီးဢႃႇသႃႇၼီႇ။ ၵေႃႈၼႆ ၵမ်းလိုၼ်းမႃးၼႆႉ ၼမ်ႇပၢတ်ႈသွင်မႃးၼႆႉၵေႃႈ ၸႂ်ဢၼ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၸႂ်မိူဝ်းၵႆႈၼၼ်ႉ၊ မိူဝ်းတေလႆႈဝၢင်းၼႃႇ၊ တေလႆႈပွႆႇၼႃႇ။ ဢၼ်ပျေႃႇမူၼ်ႈသိူဝ်းယူႇမိူဝ်ႈလဵဝ်ၼႆႉၵေႃႈ မၼ်းထႃႇဝရလႆႈၵူၺ်း။ ဢၼ်ၸဵပ်းတုၵ်ႉၶၶၢၼ်ၸႂ်ယူႇမိူဝ်ႈလဵဝ်ၼႆႉၼႆၵေႃႈ ဢၼ်ၼႆႉၵေႃႈ တေလႆႈပွႆႇၽႃႈဝၢင်းၼႃႇ။ ၵဝ်ၸဵပ်း ၵဝ်ၼႆႉဢမ်ႇမီး၊ ၸဵပ်း ၸဵပ်းၼႆႉၵေႃႈဢမ်ႇမီး။ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်၊ ဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း။ ၸဵပ်းၵေႃႈ တေလႆႈဝၢင်းၼႃႇ၊ ၵဝ်ၼႆႉၵေႃႈ တေလႆႈဝၢင်းၼႃႇ။ ႁၵ်ႉၵႃႈႁိုဝ်ၵေႃႈ မိူဝ်ႈတေလႆႈသေႃး လွင်ႈမႃႇၼ လွင်ႈဢတ်ႉတ မိူဝ်ႈၼၼ်ႉ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်ၼၼ်ႉ၊ မႃႇၼဝႃႈမီးၵဝ် ၵဝ်မီးၼၼ်ႉ၊ လေႃးၽ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီးၼၼ်ႉ။ ၵွပ်ႈပိူဝ်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ ၵဝ်မီးၸဵပ်း ၸဵပ်းမီးၵဝ်၊ ၵဝ်မီးၼႂ်းၸဵပ်း ၸဵပ်းမီးၼႂ်းၵဝ်၊ ၵဝ်မီးတူဝ် တူဝ်ၼႆႉမီးၵဝ်၊ ၵဝ်ၼႆႉပဵၼ်တူဝ် တူဝ်ၼႆႉပဵၼ်ၵဝ်။ တူဝ်ၼႆႉမီးၸဵပ်း ၸဵပ်းၼႆႉမီးတူဝ်၊ ၸႂ်ၼႆႉမီးၵဝ် ၵဝ်ၼႆႉမီးၸႂ်၊ ၸႂ်ၼႆႉမီးၸဵပ်း ၸဵပ်းၼႆႉမီးၼႂ်းၸႂ်၊ ၸႂ်ၼႆႉမီးၼႂ်းၸဵပ်း၊ ၸဵပ်းၼႆႉပဵၼ်ၵဝ် ၵဝ်ၼႆႉပဵၼ်ၸဵပ်း ၸိူင်ႉၼႆ။ ဝေႇတၼႃႇဢၼ်ၸိူဝ်းၼႆႉ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းပဵၼ်ဢတ်ႉတ တီႈမၵ်းမၼ်ႈမၢႆဝႆႉသဵင်ႈသဵင်ႈ။ ၵမ်းၼႆႉ ႁဝ်းသမ်ႉႁဵတ်းဢဝ်လွင်ႈဢၼတ်ႉတ မၵ်ႉၵသဵတ်ႈၸၼ်ႇၼၼ်ႉ ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ၸဵပ်းဢမ်ႇမီးၵဝ် ၵဝ်ဢမ်ႇမီးၸဵပ်း၊ ၸဵပ်းဢမ်ႇမီးၼႂ်းၵဝ် ၵဝ်ဢမ်ႇမီးၼႂ်းၸဵပ်း၊ ၸဵပ်းၼႆႉဢမ်ႇပဵၼ်ၵဝ် ၵဝ်ၼႆႉဢမ်ႇပဵၼ်ၸဵပ်း၊ ၸဵပ်းၼႆႉဢမ်ႇမီးၼႂ်းတူဝ် တူဝ်ၼႆႉဢမ်ႇမီးၼႂ်းၸဵပ်း။ ဢၼ်တီႈမၼ်းပဵၼ်ယူႇၽွင်းယၢမ်းလဵဝ် ဢၼ်ၸဵပ်းၼၼ်ႉ မၼ်းပဵၼ်သၽႃႇဝရုပ်ႈ၊ ဢၼ်ႁူႉၸဵပ်းၼၼ်ႉ ပဵၼ်သၽႃႇဝၼၢမ်း၊ ဢၼ်ႁပ်ႉၸဵပ်းၼၼ်ႉ ပဵၼ်သၽႃႇဝဝေႇတၼႃႇ၊ ဢၼ်ဝၢင်းၸဵပ်းလႆႈၼၼ်ႉ ပဵၼ်သၽႃႇဝၶွင်ထမ်ႇမ။ သၽႃႇဝရုပ်ႈၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ႁွင်ႉဝႃႈပဵၼ်သၼ်ႇတတိ၊ မၼ်းယူႇၼိမ်သဝ်းလႆႈ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၼႆႉႁွင်ႉပဵၼ်သၽႃႇဝရုပ်ႈထၢတ်ႈ။ ၸႂ်ဢၼ်ဝႃႈၼႆႉ မၼ်းမီးသၽႃႇဝၼၢမ်းထၢတ်ႈၵူၺ်း ဢၼ်မီးၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း၊ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး၊ ဢၼ်ၼၵ်းဝဝ်ႁွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ၊ မီးသၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၵူၺ်း။ ၸႂ်ဢၼ်ဝႃႈၼႆႉ မီး ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၼႆႉ မၼ်းမီး မၼ်းပဵၼ်ဝေႇတၼႃႇထၢတ်ႈ။ တုၵ်ႉၶ သုၶ ဢုပဵၵ်ႉၶႃႇ ႁွင်ႉဝေႇတၼႃႇထၢတ်ႈ ပိုင်ႈဢိင်လိူဝ်သေ ရုပ်ႈထၢတ်ႈလႄႈ ၼၢမ်းထၢတ်ႈ ၸိူဝ်းၼႆႉ ၵိူတ်ႇၶိုၼ်ႈဝေႇတၼႃႇ။ ဢၼ်မေႃၽႃႈဝၢင်းလႆႈ မူတ်းမူတ်းသဵင်ႈသဵင်ႈ ဢမ်ႇၸႂ်ႈတူဝ်ၵဝ်ၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼၼ်ႉ မၼ်းပဵၼ်သင်ၼႆ ပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃးၼၼ်ႉၼႃႇ။ မိူၼ်ႁဝ်းမႃးၼင်ႈတြႃး မိူဝ်ႈလဵဝ် ႁဝ်းလူဝ်ႇလႆႈတူဝ်ၼႆႉ။ ပေႃးႁဝ်းလႆႈတူဝ်ၼႆႉၼႆ ပွင်ႇဝႃႈ ႁဝ်းႁဵတ်းပဵၼ်ၵူၼ်းႁဵတ်းၵၢၼ်တြႃး။ ပဵၼ်ၽူႈၵေႃႉဢၼ်ႁဵတ်းၵၢၼ်တြႃး ဢၼ်လႂ်ဢမ်ႇလႆႈတႄႉ ဢမ်ႇႁူႉ။ ၵူၺ်းၵႃႈ ဢၼ်ႁဝ်းဝႃႈမႃးၶဝ်ႈတြႃး ၶဝ်ႈပၢင်တြႃး ၵျၢင်ႉၵမ်တြႃး ပိုတ်ႇပၢင်တြႃး ႁူမ်ႈပၢင်တြႃးၸိူဝ်းၼႆႉၵေႃႈ ႁဝ်းလူဝ်ႇလႆႈႁူႉၸၵ်းဢၼတ်ႉတၼၼ်ႉ။ တြႃးၼႆႉ မၼ်းပဵၼ်တီႈဢၼ်ပွႆႇဝၢင်း၊ မႃးတီႈတူဝ်ၵေႃႈပွႆႇဝၢင်းတူဝ်၊ မႃးတီႈၸႂ်ၵေႃႈပွႆႇဝၢင်းၸႂ်၊ မႃးတီႈၸဵပ်းၵေႃႈပွႆႇဝၢင်းၸဵပ်း၊ ပွႆႇဝၢင်းတီႈၸႂ်ၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈပွႆႇဝၢင်းတီႈၶႃ။ ပေႃးမၼ်းၸဵပ်းမႃး ႁဝ်းသမ်ႉၽိုၼ်ႉယူႇ ဢမ်ႇၸႂ်ႈၼႃႇ၊ ပွႆႇဝၢင်းၸိူဝ်းၼၼ်ႉ ဢမ်ႇၸႂ်ႈ။ ဝၢင်းတီႈဢၼ်ၸႂ်ႁူႉ ၸႂ်ႁၼ်ၽိတ်းၼၼ်ႉၼႃႇ၊ ႁၼ်ဝႃႈပဵၼ်ၶႃ ဢမ်ႇမီးၶႃ၊ ႁၼ်ဝႃႈပဵၼ်တူဝ် ဢမ်ႇမီးတူဝ်၊ ႁၼ်ဝႃႈပဵၼ်ၸႂ် ဢမ်ႇမီးၸႂ်၊ ႁၼ်ဝႃႈပဵၼ်ၸဵပ်း ဢမ်ႇမီးၸဵပ်း။ ဝၢင်းၸိူဝ်းၼၼ်ႉၼႃႇ ဢမ်ႇၸႂ်ႈဝႃႈဝၢင်း ပိူၼ်ႈႁႂ်ႈဝၢင်းၼေႃႈ လူဝ်ႇဝၢင်းဢႃႈ၊ မၼ်းၼၵ်းၼႃႇၵေႃႈဝၢင်း ဢမ်ႇၸႂ်ႈ။ ၵမ်ႈၽွင်ႈႁဝ်းဢမ်ႇပွင်ႇ ႁဝ်းဝႃႈတီႈဢၼ်ၸႂ်ႁူႉၵေႃႈ ဢမ်ႇၸႂ်ႈဢၼ်တီႈတူဝ်ႁဵတ်းၼၼ်ႉ။ ၵူၺ်းၵႃႈ လၢႆးၼင်ႈႁဝ်းတႄႉၼႆႉၵေႃႈ လူဝ်ႇလႆႈၼင်ႈမၼ်ႈမၼ်ႈ။ လႄႈၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ႁင်းၽႂ်ႁင်းမၼ်းၼႃႇ ဝူၼ်ႉၶဝ်ႈၵႂႃႇလီလီ။ ထမ်းမီးၼႆႉ ႁႂ်ႈႁဝ်းပေႃးႁၼ်ၼႆႉၼႃႇ၊ ၵွပ်ႈပိူဝ်ႈႁဝ်းမႃးႁဵတ်းတြႃးၼၼ်ႉၼႃႇ၊ တြႃးမီးၼႆႉ ႁႂ်ႈႁဝ်းပေႃးႁၼ်ၼႃႇ၊ တြႃးတီႈဢၼ်မၼ်းၸႂ်ႈၼၼ်ႉ ႁႂ်ႈႁဝ်းပေႃးႁူႉဝႃႈ တြႃးမီး ႁႂ်ႈႁဝ်းႁၼ်ၼၼ်ႉ ႁၼ်သင်၊ ႁၼ်တုၵ်ႉၶ။ တုၵ်ႉၶၼႆႉမီးတႄႉ။ တြႃးၸႂ်ႈ ႁႂ်ႈမၼ်းပေႃးႁူႉဝႃႈ တုၵ်ႉၶၼႆႉ မၼ်းသမ်ႉဢမ်ႇၸႂ်ႈၵဝ် ဢၼတ်ႉတဝႃႈ၊ ႁူႉဝႃႈတုၵ်ႉၶပဵၼ်ဢၼတ်ႉတဝႃႈၼၼ်ႉ။ ၼၼ်ႉပိူၼ်ႈႁွင်ႉဝႃႈ တြႃးမီးၵေႃႈႁၼ် တြႃးၸႂ်ႈၵေႃႈႁူႉဝႃႈ။ ဢၼ်မီးဝႃႈမၼ်းပဵၼ်ဢၼတ်ႉတၵေႃႈႁၼ်၊ ဢၼ်ႁူႉဝႃႈမၼ်းပဵၼ်ဢၼတ်ႉတၵေႃႈႁူႉၼၼ်ႉၼႃႇ။ ပိူၼ်ႈႁွင်ႉဝႃႈတြႃးဝႃႈၼၼ်။ တြႃးပဵၼ်ႁိုဝ် ဢီႈသင်ပဵၼ်တြႃးၼႆၵေႃႈ ႁႂ်ႈႁဝ်းပေႃးပွင်ႇၼၼ်ႉၼႃႇ။ ႁဝ်းႁဵတ်းၵၢၼ်တြႃး ပေႃးၼင်ႈ မိူဝ်ႈလဵဝ်ၵေႃႈမႃးၶဝ်ႈတြႃးဝႃႈၼႆ၊ ၵေႃႈမႃးၵျၢင်ႉၵမ်တြႃးဝႃႈၼႆ၊ ပိူၼ်ႈမီးပၢင်တြႃးဝႃႈၼႆ၊ ပိူၼ်ႈသွၼ်တြႃးဝႃႈၼႆ၊ တြႃးသမ်ႉပဵၼ်သင်ၼႆ ပိူၼ်ႈတေထၢမ်ႁဝ်း။ ပေႃးႁဝ်းဢမ်ႇပွင်ႇ ႁဝ်းၵေႃႈဢမ်ႇၸၢင်ႈလၢတ်ႈႁႂ်ႈပိူၼ်ႈ။ ပေႃးႁဝ်းပွင်ႇဢႃႈ ဢေႃႈ ႁႂ်ႈႁႃဢၼတ်ႉတဝႃႈ၊ တူဝ်ၵဝ်ဢမ်ႇၸႂ်ႈတူဝ်ၵဝ်ဢႃႈ၊ ၸႂ်ၵဝ်ဢမ်ႇၸႂ်ႈၸႂ်ၵဝ်ဢႃႈ၊ ၸဵပ်းၼႆႉၵေႃႈဢမ်ႇၸႂ်ႈၵဝ်ဢႃႈ၊ ပဵၼ်ဢၼတ်ႉတဝႃႈ။ တြႃးၼႆႉပဵၼ်ဢၼတ်ႉတဝႃႈ၊ မၼ်းဢမ်ႇၸႂ်ႈၵဝ်ဝႃႈ၊ ႁႂ်ႈၸုၼ်ႉၽႃႈဝၢင်းၼႆဝႃႈ။ ပေႃးပဵၼ်ၸိူင်ႉၼႆ ႁဝ်းၸင်ႇတေပွင်ႇဝႃႈ မၼ်းပဵၼ်တြႃး။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။